သႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ။ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 တႆးလပ်းလိူၼ် 10 ၽၢႆႇမိူင်း လွင်ႈမႃးဝႃႈလႆႈယူႇ 13 ၶမ်ႈ။ ပီၶရိတ်ႉ ဝၼ်းထီႉ 22 လိူၼ်ဢေႃးၵတ်ႉ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇႁၢၼ် ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇၼႆႉၼႆ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ထွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ႁၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် ဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉပွင်း ၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်ႈဢမ်ႇလႆႈၼႆ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၼႆၵေႃႈပွင်း ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ တီႈတႄႉမၼ်း ၶႂ်ႈႁႂ်ႈႁၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ၶွင်ႁဝ်း တီႈဝႃႈမီးႁဝ်း တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်ႈဢမ်ႇလႆႈၼႆ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်ၼႆႉသေလွင်ႈ တီႈဢၼ်ႁဝ်းတေၵႂႃႇၸီႉသင်ႇဢုပ်ႉပိူင်ႇၽွင်ႈဢမ်ႇၼိုင်ႈဢၼ်လႂ်။ ယူႇလၢႆပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးဝႆႉတီႈထမ်ႇမၸၵ်ႉၼၼ်ႉဝႃႈ ၼႂ်းဢၼ်မၢၼ်ႇမႅၼ်ႈတြႃး ၸိုဝ်ႈၸႂ်ႈလိူဝ်ပိူၼ်ႈတင်းမူတ်းတင်းသဵင်ႈၼၼ်ႉ ႁွင်ႉဝႃႈ သဵတ်ႈၸႃႇတြႃးသီႇပိူင်ၼႆ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ တုၵ်ႉၶသဵတ်ႈၸႃႇ တီႈဢၼ်မၼ်းမီးတႄႉ ႁွင်ႉဝႃႈမၼ်းပဵၼ်ၽွၼ်းဢၵျူဝ်းၶွင်တုၵ်ႉၶ။ သမုတယသဵတ်ႈၸႃႇ ႁဵတ်ႇတီႈႁဵတ်းႁႂ်ႈပဵၼ်တုၵ်ႉၶၼၼ်ႉမီးတႄႉ ၼိရေႃးထသဵတ်ႈၸႃႇ ၽွၼ်းသုၶ ႁွင်ႉဝႃႈၼိပ်ႉပၢၼ်ႇတီႈၵတ်းယဵၼ်ၼႆႉမီးတႄႉ မၵ်ႉၵသဵတ်ႈၸႃႇ သဵၼ်ႈတၢင်းတႃႇတေႁဵတ်းႁႂ်ႈ ပိုတ်ႇၽတူဝ်ၼိပ်ႉပၢၼ်ႇ လႄႈ ပိၵ်ႉၽတူဝ်ဢပႄႇသီႇၽုမ်ႇ မီးႁွင်ႉဝႃႈ ဢၵျွင်းသုၶၼႆႉမီးတႄႉ။ ၸင်ႇဝႃႈ ဢၼ်မၼ်းမႅၼ်ႈလွၼ်ႉတွၼ်းၶႄႇလိူဝ်ပိူၼ်ႈၼၼ်ႉ သဵတ်ႈၸႃႇတြႃးသီႇပိူင် ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယူႇသီႇဢၼ်ၼႃႇ ၼႂ်းပုတ်ႉထဝႃႇၸႃႇ ၽြႃးပဵၼ်ၸဝ်ႈႁေႃးဝႆႉ။ ပေႃးဝႃႈ တုၵ်ႉၶသဵတ်ႈၸႃႇတၢင်းၼွၵ်ႈၼၼ်ႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ဝိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ဢၼ်ၼႆႉ ႁဝ်းၵေႃႈတေလႆႈၵႆႉလႆႈထွမ်ႇလႆႈယိၼ်းယူႇ။ ၵၢၼ်တီႈႁဝ်းၵိူတ်ႇမႃးၼၼ်ႉၼႆႉၵေႃႈ ပဵၼ်တုၵ်ႉၶဝႃႈ ၸႃႇတိတုၵ်ႉၶ။ ၸရႃႇတုၵ်ႉၶ ဢၼ်ႁဝ်းလႆႈထဝ်ႈလႆႈၵႄႇၼၼ်ႉၵေႃႈ ပဵၼ်တုၵ်ႉၶဝႃႈ။ ပျႃႇထိပိတုၵ်ႉၶ ဢၼ်ႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼၼ်ႉၵေႃႈ ပဵၼ်တုၵ်ႉၶဝႃႈ။ မရၼပိတုၵ်ႉၶ ဢၼ်ႁဝ်းလႆႈတၢႆၼၼ်ႉၼႆႉၵေႃႈ ပဵၼ်တုၵ်ႉၶ။ ဝိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းဢၼ်ႁဝ်းတေႁၵ်ႉမၵ်ႉၸိူၵ်ႈၼၼ်ႉ ၽၢတ်ႇလိပ်းၵေႃႈၽၢတ်ႇ တၢႆၵေႃႈပဵၼ်တုၵ်ႉၶ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းဢၼ်ဝႃႈယၢပ်ႇလိူဝ်ၵမ်း ဢၼ်ဢမ်ႇၶႂ်ႈႁၼ် ဢမ်ႇၶႂ်ႈယိၼ်း ဢမ်ႇၶႂ်ႈယူႇၸမ် သမ်ႉလႆႈယူႇၸမ် ယူႇလႆႈႁၼ်ယူႇတိၵ်းတိၵ်းၼႆႉၵေႃႈ ပဵၼ်တုၵ်ႉၶ။ ၼႆႉမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ တီႈဢဝ်တႃၼိူဝ်ႉတူၺ်းႁၼ်လႆႈ ၼႂ်းတုၵ်ႉၶၼႆႉ။ ၸႃႇတိဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ ၵိူတ်ႇမႃးဝၼ်းၼႆႉၵေႃႈဝႃႈၸႃႇတိ ဢမ်ႇၸႂ်ႈ။ ဢၼ်မၼ်းယူႇတင်ႈတႄႇၼႂ်းတွင်ႉဢႃႈ တင်ႈတႄႇႁဝ်းမႃးတႄႇပတိသၼ်ႇထေႇ ယူႇၼႂ်းတွင်ႉမႄႈ မႄႈတီႈဢၼ်လႆႈဢုမ်ႈလုၵ်ႈၵေႃႈႁူႉယူႇ။ လုၵ်ႈဢၼ်တေမႃးၵိူတ်ႇၼႂ်းတွင်ႉတႄႉၵေႃႈ ဢမ်ႇၸၢင်ႈဝႃႈမၼ်းၼႃႇ ၼႂ်းၶၢဝ်းတၢင်း 8 လိူၼ် 9 လိူၼ် လုမ်းလူင်း ယူႇၼႂ်းတွင်ႉၼႆႉ မၼ်းတုၵ်ႉၶမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ၼၼ်ႉၼႃႇ ႁွင်ႉဝႃႈၸႃႇတိ။ ၵိူတ်ႇၶိုၼ်ႈမႃးတႄႇပတိသၼ်ႇထေႇၼႂ်းတွင်ႉမႄႈၵေႃႈ ပဵၼ်တုၵ်ႉၶ။ ၵွပ်ႈပိူဝ်ႈ ယူႇၼႂ်းတွင်ႉၼႆႉ မၼ်းၼွၼ်းၶူတ်းၶူၺ်ႇဝႆႉ ဢမ်ႇၸၢင်ႈယၢင်ႈၵႂႃႇတၢင်းလႂ် ဢမ်ႇၸၢင်ႈပႆၵႂႃႇတၢင်းလႂ် ဢမ်ႇၸၢင်ႈၽိုၼ်ႉသၢႆႉၽိုၼ်ႉၶႂႃ ဢမ်ႇၸၢင်ႈႁွင်ႉၸၢင်ႈသၼ်ႇ ဢမ်ႇၸၢင်ႈလၢတ်ႈၸၢင်ႈၸႃသင်ဢႃႈ ယူႇၼႂ်းတွင်ႉၼၼ်ႉ ၶူတ်းဝႆႉၸိူင်ႉၼၼ်ၼႃႇ။ ၵေႃႈသမ်ႉတၢႆၼင်ႇၵဝ်ႇ၊ ၵိူတ်ႇမႃးၵေႃႈသမ်ႉ ႁူလီတႃလီယူႇ ၶႃလီမိုဝ်းလီယူႇၼႃႇ။ ဢဝ်ၼႆႉပဵၼ်ႁႅင်းၸႂ်ႁဝ်း ပေႃးမႃးၵၢၼ်တြႃးၼႆႉ ႁဝ်းမႃးၼင်ႈ 2 ၼႃႇရီ 2 ၸူဝ်ႈမူင်းၵူၺ်းတႄႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမႃးၼႆ ယႃႇပေၵူဝ်။ သမ်ႉၶုၵ်းၸႂ်လႆႈ မိူဝ်ႈဢၼ်ႁဝ်းလႆႈမႃးတႄႇပတိသၼ်ႇထေႇၼႂ်းတွင်ႉမႄႈၼႆႉ မၼ်းဢမ်ႇၸႂ်ႈဝႃႈ 1 ၸူဝ်ႈမူင်း 2 ၸူဝ်ႈမူင်း ဢမ်ႇၸႂ်ႈဢေႃႈ။ ဢၢၼ်ႇႁူဝ်ပီမၼ်းၼႃႇၼၼ်ႉ ၵေႃႈယင်းပဵၼ်သင်ၼင်ႇၵဝ်ႇ၊ ၵိူတ်ႇဢွၵ်ႇမႃးၵေႃႈ ႁူၵေႃႈလီ တႃၵေႃႈလီယူႇၼႃႇ။ သင်ဝႃႈမၼ်းတၢႆၼႆတႄႉၵေႃႈ တၢႆတင်ႈတႄႇယူႇၼႂ်းတွင်ႉဢေႃႈ။ ၵမ်းပေႃးၼင်ႈႁိုင်ၼႃႇတႄႉ မၼ်းတေတၢႆယဝ်ႉ ၸႂ်တေၶၢတ်ႇယဝ်ႉၼႆ။ ပေႃးဢမ်ႇၽိုၼ်ႉၼိုင်ပၼ်မၼ်းၼႆ ၵမ်းဢဵၼ်ၶၢတ်ႇ ၵမ်းလုၵ်ႇႁၵ်းယဝ်ႉၼႆ မၼ်းဢမ်ႇႁၵ်း မၼ်းဢမ်ႇၶၢတ်ႇ။ ႁဝ်းဝႃႈႁဝ်းၼင်ႈတြႃးၼႆႉ ႁဝ်းယင်းမီးၽႃႈသိူဝ်ႇၼင်ႈပၼ် ၼင်ႇႁိုဝ်လႆႈယုင်ႈၶူပ်းႁဝ်းၵေႃႈ ႁႄႉပၼ်တင်း မၼ်းယင်းမီးဢၼ်ၸွႆႈမၼ်း လၢႆၸိူဝ်ႉလၢႆလွင်ႈလၢႆပိူင်ၼင်ႇၵဝ်ႇ။ ဢၼ်ႁဝ်းၼင်ႈတြႃးၼႆႉ ၵူၺ်းၵႃႈ ဢၼ်ႁဝ်းယူႇၼႂ်းတွင်ႉၼႆႉ မၼ်းၸၢင်ႈၸွႆႈယၢင်ႇၼၼ်ႉ ယူႇၼႂ်းတွင်ႉၼႆႉၵေႃႈ ပိူၼ်ႈႁွင်ႉဝႃႈ တူၵ်းၼႃးလၢႆးလိပ်းဢၼ်ၼၼ်ႉ။ မၼ်းၸႂ်ႈပဵၼ်တီႈဢၼ်ၵတ်းယဵၼ်ဢႃႈ၊ မၼ်းႁွၼ်ႉမႆႈယူႇသေႇသေႇဝႃႈ၊ ပိူၼ်ႈႁွင်ႉဝႃႈ ၼႃးလူၵ်ႈဢၼ်မၼ်းၼႃႇ။ ၼႃးလူၵ်ႈၼႆႉ မၼ်းယူႇၼႂ်းတွင်ႉ ၵွပ်ႈပိူဝ်ႈမၼ်းမႆႈ မၼ်းသႅပ်ႇ မၼ်းႁွၼ်ႉၼႃႇ။ ပေႃးမႄႈႁဝ်း ယုင်ႈၼၵ်းၵူၼ်ႈတီႈၼႃႇၼႆၵေႃႈ မိူၼ်ၼင်ႇမၢၵ်ႇႁိၼ်တဵင်ႇဝႆႉ၊ ပေႃးၵိၼ်ၽဵတ်းၵိၼ်မႆႈၼႃႇၼႆၵေႃႈ မိူၼ်ၼင်ႇၼမ်ႉမႆႈလူၵ်ႈဢႃႈ။ မိူၼ်ၼင်ႇတၢၵ်ႇလႅတ်ႇလႄႈ ၾႆးၽဝ်ဝႆႉဝႃႈ ဢၼ်ယူႇၼႂ်းတွင်ႉၼႆႉ မၼ်းၶၢၼ်ၸႂ်ၸိူင်ႉၼၼ်။ ပေႃးသမ်ႉၸႂ်ႈဝၼ်းသွင်ဝၼ်း မၼ်းၵေႃႈဝူၼ်ႉတူၺ်းယူႇၼၼ်ႉၼႃႇ ႁွင်ႉဝႃႈ ၸႃႇတိတုၵ်ႉၶ။ ၸရႃႇတုၵ်ႉၶၼႆႉ ၵိူတ်ႇမႃးဝၼ်းၼိုင်ႈၵေႃႈ တေထဝ်ႈ ထဝ်ႈလိူဝ်ၵူၼ်းယူႇၼႂ်းတွင်ႉ။ ဢမ်ႇၸႂ်ႈဝႃႈ ၵိူတ်ႇမႃးဝၼ်းတိုၵ်ႉပဵၼ်ဢေးဢွၼ်ႇၼႆႉ ပဵၼ်လုၵ်ႈဢွၼ်ႇၼႆႉ ဢမ်ႇပႆႇဝႃႈထဝ်ႈ ဢမ်ႇၸႂ်ႈ၊ ထဝ်ႈလိူဝ်ၵူၼ်းယူႇတီႈၼႂ်းတွင်ႉ။ ၵိူတ်ႇမႃး 10 ဝၼ်းၵေႃႈ ထဝ်ႈ 10 ဝၼ်းၼႃႇ၊ ၵိူတ်ႇမႃး 1 လိူၼ်ၵေႃႈ ထဝ်ႈ 1 လိူၼ်ၼႃႇ၊ ၵိူတ်ႇမႃး 1 ပီၵေႃႈ ထဝ်ႈ 1 ပီယဝ်ႉ။ မိူဝ်ႈတိုၵ်ႉဢေးဢွၼ်ႇ မိူဝ်ႈယင်းဢမ်ႇၸၢင်ႈႁဵတ်းသင်တိူဝ်ႉၼႃႇ၊ တေၶွမ်ႈၵေႃႈ ဢမ်ႇပႆႇၸၢင်ႈၶွမ်ႈတိူဝ်ႉလူး မိူဝ်ႈတိုၵ်ႉလုၵ်ႈဢွၼ်ႇၼႃႇ။ ၵႃႈၸူဝ်ႈတေၽိုၵ်းၶွမ်ႈ ၵႃႈၸူဝ်ႈတေၽိုၵ်းၵၢၼ်း ၵႃႈၸူဝ်ႈတေၽိုၵ်းယၢင်ႈၽိုၵ်းပႆ ၵႃႈၸူဝ်ႈတေၽိုၵ်းဢုပ်ႇၽိုၵ်းလၢတ်ႈတင်းၼၼ်ႉ။ တုၵ်ႉၶဢမ်ႇတုၵ်ႉၶၵေႃႈ ၵွႆးၸဵၼ်းၸႃးဝူၼ်ႉတူၺ်း တုၵ်ႉၶဢမ်ႇတုၵ်ႉၶၼၼ်ႉ။ တေႃႇထိုင်ပေႃးပဵၼ်ဝၢဝ်ႇပဵၼ်သၢဝ်မႃးၼႆႉၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်။ ၵေႃႈၼႆ ပေႃးတႄႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ တုၵ်ႉၶမိူၼ်ၼင်ႇတႄႇၼႃႈႁေႃတေႃႇႁိူၼ်းၼႃႇ။ ပေႃးမီးလုၵ်ႈမီးလၢင်းမႃးၼႆႉၵေႃႈ တုၵ်ႉၶမိူၼ်မီးလုၵ်ႈမီးလၢင်းဢႃႈ လူဝ်ႇႁဵတ်းလူဝ်ႇႁႃၼႃႇ။ ၵေႃႈၼႆ ပေႃးထဝ်ႈပေႃးၵႄႇမႃး ဢႃႇယုဢသၢၵ်ႈႁဝ်းၼမ်မႃး 60 70 လိူဝ်လိူဝ်မႃးယဝ်ႉၼႆႉၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈယဵဝ်ႇ လုၵ်ႉယၢပ်ႇၼင်ႈယၢပ်ႇပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵိူင်းၼႆႉ ထဝ်ႈဢၼ်ၼၼ်ႉ ၸရႃႇတုၵ်ႉၶ။ ပျႃႇထိပိတုၵ်ႉၶၼႆႉ ပဵၼ်ယေႃးၵႃႇ တင်းၸဵပ်း တင်းမႆႈ တင်းၶႆႈ တင်းၼၢဝ်၊ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်။ ယေႃးၵႃႇၵူႈၸိူဝ်ႉၼႆႉ မၼ်းလုၵ်ႉမႃးတီႈၸႂ်ဢွၼ်တၢင်း။ ပေႃးၸႂ်ႁဝ်းတူၵ်းဢဝ်ၵေႃႈ ၵႂႃႇဝႆးၵမ်းလဵဝ်ဢႃႈ။ ပေႃးဝႃႈယင်းတိုၵ်ႉမီးၸႂ်ႁႅင်းယူႇၼႆ တၢၼ်ႇတေၸဵဝ်းထဝ်ႈၵေႃႈ ၼၢၼ်းထဝ်ႈၼၼ်ႉၼႃႇ၊ တၢၼ်ႇတေၸဵဝ်းတၢႆၵေႃႈ ၼၢၼ်းတၢႆၼၼ်ႉၼႃႇ၊ တၢၼ်ႇတေယေႃးၵႃႇၼမ်ၵေႃႈ ယေႃးၵႃႇၵႄႇၼၼ်ႉၼႃႇ။ ၵွပ်ႈပိူဝ်ႈၵူႈၸိူဝ်ႉၼႆႉ မၼ်းလုၵ်ႉတီႈၸႂ်မႃးသဵင်ႈသဵင်ႈ၊ ပေႃးၸႂ်ႁဝ်းတူၵ်းၵေႃႈ ၵႂႃႇသဵင်ႈသဵင်ႈၵမ်းလဵဝ်ဢႃႈ။ ပေႃးၸႂ်တူၵ်းမႃး ၵိၼ်ၶဝ်ႈၵေႃႈဢမ်ႇဝၢၼ်ဢႃႈ၊ ဢီႈသင်ၵေႃႈ ဢမ်ႇၶႂ်ႈႁဵတ်းပႅတ်ႈယဝ်ႉဢႃႈ။ ပေႃးပဵၼ်ၼၼ်မႃးၼႆတႄႉၵေႃႈ ဢသၢၵ်ႈၵေႃႈပွတ်းမႃး။ လႄႈၵေႃႈ ဝၼ်းၼၼ်ႉ ၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ၶႅၼ်းႁၢႆႉ၊ ၵွပ်ႈပိူဝ်ႈပိူၼ်ႈၵႃႉၶၢႆၵၼ် လွင်ႈပၢႆးမၢၵ်ႈမီးလီပဵၼ် လႄႈ မၼ်းတေလႆႈၸဵဝ်းၵိၼ်ဝႆး ဢၼ်ဢႃႇႁႃႇရတၢင်းၵိၼ် ၵူႈၸိူဝ်ႉၵူႈလွင်ႈၼၼ်ႉ ပိူၼ်ႈသမ်ႉသႂ်ႇယႃႈၼႃႇ ၼင်ႇမၼ်းတေလႆႈၶိုၼ်ႈဝႆးၼၼ်ႉ။ ပေႃးႁဝ်းၵိၼ်ၵႂႃႇ ပေႃးၵူၼ်းထဝ်ႈၵိၼ်ၵေႃႈ ၸဵဝ်းတၢႆ၊ ပေႃးဢမ်ႇယႃၵေႃႈတၢႆၼၼ်ႉ၊ ပေႃးယႃၵေႃႈ သမ်ႉယေႃးၵႃႇသမ်ႉၼမ်ဢႃႈ၊ ၵမ်းမဵဝ်းၼိုင်ႈႁၢႆ မဵဝ်းၼိုင်ႈပွၵ်ႇ၊ ၵမ်းပဵၼ်သီးသူဝ်ႇဢႃႈ ၵမ်းပဵၼ်ယဵဝ်ႈဝၢၼ်ဢႃႈ ၵမ်းပဵၼ်ဢသၢႆႇဢဵင်ႇဢႃႈ ၵမ်းပဵၼ်ၵႅၼ်ႇသိူဝ်ႇဢႃႈ ၸိူင်ႉၼႆ ပဵၼ်ပေႃးၸွတ်ႇမူတ်း ယေႃးၵႃႇၼႆႉ။ ဢၼ်ၼိုင်ႈသၵ်ႉသႃႇ ဢၼ်ၼိုင်ႈသမ်ႉၼႃႇၼၼ်ႉၼႃႇ၊ ႁဵတ်းၵႂႃႇႁဵတ်းမႃး ၵိၼ်သႂ်ႈပေႃးပွင်ႇၼႆၵေႃႈမီးၼႃႇ။ ပေႃးလုၵ်ႈဢွၼ်ႇၵိၼ်ၼမ်ႉၸဵဝ်းယႂ်ႇ၊ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ 11 12 ၵေႃႈ ပေႃးၶႂ်ႈပဵၼ်ဝၢဝ်ႇပဵၼ်သၢဝ်ၼႃႇ၊ တူဝ်တႄႉယႂ်ႇ ၸႂ်မၼ်းယႂ်ႇ။ ဢၼ်ၼႆႉႁွင်ႉဝႃႈ ပျႃႇထိပိတုၵ်ႉၶ။ ၵူၼ်းတီႈပဵၼ်ၸဵပ်းပဵၼ်မႆႈ ပဵၼ်ၶႆႈပဵၼ်ၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ်ၼၼ်ႉၼႆၵေႃႈ ႁဝ်းၵေႃႈႁၼ်တႂ်ႈတႃမႃးၵၼ်ၵူႈၵေႃႉ။ ဝႃႈသေၶၢၼ်းသေယုင်ႇလႄႈသင်ၼႆ ပေႃးၵိုၼ်းဝႆႉယူႇသေႇသေႇ တၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ်ၼၼ်ႉ ႁဝ်းၵေႃႈပဵၼ်မႃး ပိူၼ်ႈၵေႃႈပဵၼ်မႃး ႁိမ်းႁွမ်းႁဝ်းၵေႃႈပဵၼ်မႃး။ ဢၼ်ၼႆႉၵေႃႈ ဢၼ်လွင်ႈတၢင်းဢၼ်ႁဝ်းပဵၼ်ယေႃးၵႃႇတၢင်းပဵၼ်ၼႆႉၵေႃႈ ပဵၼ်တုၵ်ႉၶလူးၼႃႇ။ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ႁဝ်းၼၼ်ႉ ၼႆႉၵေႃႈပဵၼ်တုၵ်ႉၶ။ မရၼပိ တုၵ်ႉၶႃႇ၊ ပေႃးၸမ်တီႈတၢႆမႃးၼႆၵေႃႈ ပဵၼ်တုၵ်ႉၶၼၼ်ႉၵေႃႈ မၼ်းတၢႆငၢႆႈငၢႆႈလူး။ ၵဝ်တေတၢႆယဝ်ႉၼႃႇ မိူၼ်ႁဝ်းတေၽၢတ်ႇၵၼ် မၼ်းပဵၼ်ၸိူင်ႉၼၼ်ၼႃႇ။ မိူၼ်ႁဝ်းဢွၵ်ႇတႃႈဢွၵ်ႇတၢင်းလႄႈ ႁဝ်းတေၵႂႃႇမိူင်းၼႆႉမိူင်းၼၼ်ႉ၊ ၵဝ်တေမိူဝ်းမိူင်းၼႆႉၵွၼ်ႇၼႃႇ၊ ၵဝ်တေၵႂႃႇမိူင်းၼႆႉၵွၼ်ႇၼႃႇ၊ ၵွႆႈယူႇၵၼ်ၵႂႃႇၼႃႇၼႆ မၼ်းဝႃႈလႆႈၸိူင်ႉၼၼ်ၼေႃႈ။ ပေႃးႁဝ်းတေတၢႆမႃးၼႆ မၼ်းငၢႆႈပေႃးတၢၼ်ႇၼၼ်ႉၼႃႇ။ ၼမ်ႉႁူၼမ်ႉတႃ ၶီႈမုၵ်ႈၼမ်ႉလၢႆး ယင်းပေႃးလႆဢွၵ်ႇမူတ်းဢႃႈ ႁူးၵဝ်ႈႁူး ဢၼ်ဝႃႈၼၼ်ႉ။ ပေႃးပဵၼ်ၼမ်ႉႁူၼမ်ႉတႃ ပေႃးဢမ်ႇမီးသၽေႃးတြႃးၵေႃႈ ဝွၼ်းႁႃၵေႃႉၼၼ်ႉ ႁွင်ႉႁႃၵေႃႉၼၼ်ႉ ၶုၵ်းၸႂ်လႆႈဢၼ်ၼႆႉ ၶုၵ်းၸႂ်လႆႈဢၼ်ၼၼ်ႉ။ လုၵ်ႈၵဝ်ပႆႇပေႉတူဝ် လၢၼ်ၵဝ်ပႆႇပေႉတူဝ် ႁိူၼ်းၵဝ်ၵေႃႈပႆႇယဝ်ႉ ၼႃးၵဝ်ၵေႃႈပႆႇယဝ်ႉ သူၼ်ၵဝ်ၵေႃႈယင်းပႆႇယဝ်ႉ ၸိူင်ႉၼႆ ငိုၼ်းၵဝ်ၵေႃႈပႆႇလႆႈ ၵုမ်ႇၵႃႈၵႃႈၸႂ်တိတ်းဢၼ်ၼႆႉဢၼ်ၼၼ်ႉ တိၵ်းတိၵ်းၵေႃႈ တိုင်ႇၸႂ်ဢမ်ႇလီၵေႃႈႁင်းမၼ်းၼႆႉ ယေႃးၵႃႇၵေႃႈသမ်ႉမႃးၼိပ်ႉၸၢၵ်ႈၸွမ်းၼႆႉ ၵူၼ်းမရၼၼၼ်ႉၼႆႉၵေႃႈ သမ်ႉၸၢင်ႈမႃးလွႆးလွႆး တၢႆၵေႃႈယင်းပႆႇၶႂ်ႈတၢႆတိူဝ်ႉ ၵေႃႈယင်းပႆႇၶႂ်ႈႁတ်းၽၢတ်ႇလုၵ်ႈၽၢတ်ႇလၢင်းတိူဝ်ႉ ၶႂ်ႈႁတ်းၽၢတ်ႇႁေႃၽၢတ်ႇႁိူၼ်းပိူၼ်ႈၼႆႉ ပႆႇၶႂ်ႈတၢႆ ၵူၺ်းၵႃႈဢမ်ႇၶႂ်ႈတၢႆသေတႃႉၵေႃႈ ၵႃႈတေလႆႈတၢႆ မၼ်းတိုၼ်းတေဢမ်ႇလွတ်ႈလႆႈ တၢင်းတၢႆႁဝ်းၵူႈၵေႃႉမိူၼ်ၵၼ်ၼႃႇ။ တၢင်းၼႃႈၼႆႉ ဢၼ်မၼ်းမၢၼ်ႇလိူဝ်ပိူၼ်ႈၼႆႉ တၢင်းတၢႆၼႆႉမၢၼ်ႇဢႃႈ ဢမ်ႇမီးၽႂ်ပူၼ်ႉလွတ်ႈလႆႈ တိုၼ်းတေတၢႆဢွၵ်ႇမၢၼ်ႇမၢၼ်ႇ တၢင်းၼႃႈၼႆႉ။ ဢၼ်ၼႆႉ တႃႇတေတၢႆၼႆႉၵေႃႈ ပဵၼ်တုၵ်ႉၶ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈ ၽၢတ်ႇတၢႆၼႆႉၵေႃႈ ပဵၼ်တုၵ်ႉၶ။ ၵူၼ်းဝႃႈငၢႆႈထွမ်ႇၵႂၢမ်း ၸိူင်ႉၼႆ တိုၵ်ႉႁၢင်ႈလီႁၢင်ႈငၢမ်းယူႇ တိုၵ်ႉပဵၼ်ဝၢဝ်ႇပဵၼ်သၢဝ်ယူႇ ယူႇယူႇ သမ်ႉတၢႆပႅတ်ႈလႄႈၼႃႇ။ မိူဝ်ႈပူၼ်ႉမႃးၼၼ်ႉၵေႃႈ ႁဝ်းၵေႃႈယၢမ်ႈထူပ်းၵၼ်မႃးလူး။ ထၢင်ႇဝႃႈ ပေႃႈမႄႈတေၵႂႃႇဢွၼ်တၢင်းၼႆ လုၵ်ႈသမ်ႉၵႂႃႇဢွၼ်တၢင်းၼႆၵေႃႈမီးၼႃႇ။ ယေႃးၵၢၼ်မိူဝ်ႈပဵၼ်ၶူဝ်ႇဝိတ်ႉၼၼ်ႉ တင်ႈတႄႇပီ 2019 မႃးၼၼ်ႉ ၵူၼ်းၼုမ်ႇၵေႃႈၵႂႃႇၵေႃႈမီးလူး မၼ်းဝၢၼ်ႈၼုမ်ႇဝၢၼ်ႈႁဝ်းၼႃႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃး ၵႃႈတေလႆႈမိူဝ်း ၵိုင်ႉၵၢင်ႉတၢႆၵႂႃႇၵေႃႈမီးတင်းၼမ်ၼၼ်ႉၼႃႇ ယေႃးၵၢၼ်ၼၼ်ႉ။ ဝႃႈလဵၵ်ႉဝႃႈၼုမ်ႇလူး ပေႃးၶႂ်ႈတၢႆမႃးၼႆၵႂႃႇမူတ်းဢႃႈ မၼ်းတိုၼ်းလိူၵ်ႈၽႂ်ဢႃႈ။ ဝႃႈဝုၼ်ၸဝ်ႈ ဝႃႈၸဝ်ႈမျၢတ်ႈၸဝ်ႈလႂ်ၵေႃႈ ၵႂႃႇမူတ်းဢႃႈလူး။ ၵေႃႈၼႆ သမ်ႉၽၢတ်ႇလိပ်းၼႆႉ ၽၢတ်ႇလိပ်းၵေႃႈ ၵႂႃႇႁဵၼ်းလိၵ်ႈႁဵၼ်းလၢႆးၼႆႉသင် ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ ၵႂႃႇႁႃငိုၼ်းႁႃၶမ်း ယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉသင် ၵႂႃႇႁဵတ်းပႂ်ႉႁဵတ်းၶူၺ်ပိူၼ်ႈၼႆႉသင် ၸိူင်ႉၼႆ ၼၼ်ႉပိူၼ်ႈႁွင်ႉဝႃႈၽၢတ်ႇလိပ်း။ ဝႃႈငၢႆႈထွမ်ႇၵႂၢမ်း သမ်ႉယူႇၵႆႁဝ်း ၸိူင်ႉၼၼ် ပိူၼ်ႈႁွင်ႉဝႃႈတုၵ်ႉၶ ၼင်ႇၵဝ်ႇဢၼ်ၼၼ်ႉ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းတီႈဢၼ်ဝႃႈယၢပ်ႇလိူဝ်ၵမ်း သမ်ႉလႆႈႁၼ်ၵၼ်တိၵ်းတိၵ်း သမ်ႉလႆႈယူႇၸမ်ၵၼ်တိၵ်းတိၵ်း ဢမ်ႇၶႂ်ႈယူႇၵေႃႈ သမ်ႉလႆႈယူႇ၊ ဢမ်ႇၶႂ်ႈထူပ်းၵေႃႈ သမ်ႉလႆႈထူပ်းတိၵ်းတိၵ်းၼႆႉၵေႃႈ ပဵၼ်တုၵ်ႉၶ။ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶတင်းသဵင်ႈဝႃႈ။ ပေႃးမႃးႁူမ်ႈႁူဝ်တင်းမူတ်းတင်းသဵင်ႈၼႆႉၵေႃႈ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ ပဵၼ်ၵွင်တုၵ်ႉၶလူင်ၼၼ်ႉ။ ဢၼ်ၼႆႉ တုၵ်ႉၶသဵတ်ႈၸႃႇ။ သမုတယသဵတ်ႈၸႃႇၵေႃႈ ပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်း တၼ်ႇႁႃႇၵိလေႇသႃႇ ၼႂ်းၵိလေႇသႃႇ 10 ပိူင်ၼၼ်ႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢတ်ႉတ ဝိၸိၵိတ်ႉသႃႇ ၵုၵ်ႉၵုၸ်ႉၸ ႁိရိ ဢေႃးတပ်ႉပ ၼႂ်းၵိလေႇသႃႇ 10 ပိူင်ၼႆႉ ပဵၼ်ႁဵတ်ႇမၼ်းဝႃႈ။ ပေႃးဢဝ်ငၢႆႈငၢႆႈ ဢဝ်ပွတ်းပွတ်းၼႆႉၵေႃႈ ၵွပ်ႈပိူဝ်ႈတၼ်ႇႁႃႇ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၵႃႇမတၼ်ႇႁႃႇၼၼ်ႉၼႆႉၵေႃႈ မိူင်းဢပႄႇသီႇၽုမ်ႇမိသီႇ မိူင်းၶူင်း ၵၢင်ၼိုင်ႈ မိူင်းၽီႁူၵ်းၶူင်း ၼႆႉႁွင်ႉဝႃႈ ၵႃႇမတၼ်ႇႁႃႇ။ ရူႇပတၼ်ႇႁႃႇၼၼ်ႉၼႆႉၵေႃႈ ပဵၼ်မိူင်းသၢင်ရူႇပ၊ ဢရူႇပတၼ်ႇႁႃႇၼၼ်ႉၼႆႉၵေႃႈ ပဵၼ်မိူင်းသၢင်ဢရူႇပ။ ဢၼ်ၼႆႉပဵၼ်တၼ်ႇႁႃႇဢွၼ်ႁူဝ်ၵႂႃႇသဵင်ႈသဵင်ႈဢႃႈ။ ၼႂ်းသၸ်ႉၸဝလႃႇတင်းမူတ်းတင်းသဵင်ႈၼႆႉ ပဵၼ်ၶႃႈတၼ်ႇႁႃႇသဵင်ႈသဵင်ႈဝႃႈ။ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈမၼ်းဝႃႈ။ ၵမ်းၼႆႉ ၼိရေႃးထသဵတ်ႈၸႃႇ၊ ၼိရေႃးထသဵတ်ႈၸႃႇၼၼ်ႉ သမ်ႉပဵၼ်သင်ၼႆ မၼ်းပဵၼ်ၽွၼ်းဢၵျူဝ်းၶွင်သုၶ။ ၽွၼ်းဢၵျူဝ်းသုၶၼႆႉ ပဵၼ်သင်ၼႆ ၽွၼ်းဢၵျူဝ်းတုၵ်ႉၶ သမ်ႉၵိူတ်ႇ ထဝ်ႈ ပဵၼ် တၢႆ။ ၽွၼ်းဢၵျူဝ်းသုၶၼၼ်ႉ သမ်ႉပဵၼ်သင် ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၵေႃႈ ပဵၼ်သုၶတႄႉ။ မၼ်းပဵၼ်ၼိၸ်ႉၸ ပဵၼ်သၼ်ႇတိသုၶ ပဵၼ်ဢမတထၢတ်ႈ ၼႆႉႁွင်ႉဝႃႈ ၼိရေႃးထသဵတ်ႈၸႃႇၼႆႉ မီးၼႆႉ။ ဢၼ်တီႈဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼၼ်ႉ တုၵ်ႉၶ တီႈဢမ်ႇလႆႈထူပ်းလႆႈၺႃးထႅင်ႈၼႆႉ မီးၼႆႉ။ ဢမ်ႇၶႂ်ႈလႆႈႁႃႉ ၶႂ်ႈလႆႈႁႃႉၼႆႉ ဢထိပ်ႉပႄႇပဵၼ်ၸိူင်ႉၼၼ်။ ၼိပ်ႉပၢၼ်ႇဢၼ်ဝႃႈၼႆႉ မီး ဢၼ်ႁဝ်းတေဢမ်ႇလႆႈၵိူတ်ႇလႆႈထဝ်ႈ လႆႈပဵၼ်လႆႈတၢႆ တေဢမ်ႇလႆႈတုၵ်ႉၶထႅင်ႈ တေဢမ်ႇလႆႈမီးၼမ်ႉႁူၼမ်ႉတႃ တေဢမ်ႇလႆႈႁွင်ႉလႆႈသၼ်ႇလႆႈဝႆၼၼ်ႉ တေဢမ်ႇလႆႈထုၵ်ႇပိူၼ်ႈထိူဝ်ၶေႃးပၢတ်ႇၶေႃးၼၼ်ႉၼႆႉ မီး ပဵၼ်မိူင်းၼိပ်ႉပၢၼ်ႇၼၼ်ႉ။ သမ်ႉတေလႆႈႁဵတ်းႁိုဝ်လႆႈလႆႈမႃးလႃႇၼႆ တေလႆႈယၢင်ႈၸွမ်း ဢရိယမၵ်ႉၵပႅတ်ႇပိူင် ႁွင်ႉဝႃႈသဵၼ်ႈတၢင်းမၵ်ႉ ႁွင်ႉဝႃႈမၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၶွင်သုၶ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ၼႂ်းပိင်ႇၺႃႇလႄႈ သီႇလလႄႈ သမႃႇထိ။ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ၊ သမ်ႇမႃႇဝႃႇၸႃႇ တၢင်းလၢတ်ႈမၢၼ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်ႁဵတ်းမၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ၊ သမ်ႇမႃႇဝႃႇယႃႇမ ၵၢၼ်တင်ႈၸႂ်မၢၼ်ႇမႅၼ်ႈ၊ သမ်ႇမႃႇသတိ သတိတိုၼ်ႇႁူႉတူဝ်ဝႆႉယူႇမၢၼ်ႇမႅၼ်ႈ၊ သမ်ႇမႃႇသမႃႇထိ ၵၢၼ်တင်ႈတူဝ်တင်ႈၸႂ်ၼႆႉမၢၼ်ႇမႅၼ်ႈ။ တေယၢင်ႈၸွမ်းသဵၼ်ႈတၢင်းပိင်ႇၺႃႇ သီႇလ သမႃႇထိ။ ပေႃးႁဵတ်းၸိူင်ႉၼႆယဝ်ႉၼႆႉ မၼ်းၸင်ႇတေႁွတ်ႈလႆႈ ၽွၼ်းဢၵျူဝ်းသုၶ။ ၼႂ်းသဵတ်ႈၸႃႇတြႃးသီႇပိူင်ၼႃႇ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ ပေႃးဢဝ်ၵၢၼ်မၼ်းႁဵတ်းဝႃႈတႄႉတႄႉၼႆႉ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ယဝ်ႉၵေႃႈ ၼိရေႃးထသဵတ်ႈၸႃႇ။ ပေႃးဢဝ်ၵၢၼ်မၼ်း မိူဝ်ႈႁဝ်းဢမ်ႇပႆႇႁူႉၵေႃႈ ႁဝ်းလူဝ်ႇႁႃသင်ၼႃႇ ႁႃသဵတ်ႈၸႃႇ ႁႃတုၵ်ႉၶသဵတ်ႈၸႃႇ။ ပေႃးႁႃယဝ်ႉ တေလႆႈႁၼ်ႁဵတ်ႇၶွင်တုၵ်ႉၶသဵတ်ႈၸႃႇ။ ပေႃးႁၼ်ယဝ်ႉၵေႃႈ တေလႆႈတတ်း၊ ပေႃးတတ်းယဝ်ႉၵေႃႈ မၵ်ႉၵသဵတ်ႈၸႃႇ၊ ပေႃးတတ်းယဝ်ႉၵေႃႈ တေလႆႈထိုင်၊ ဢၼ်ထိုင်ၼႆႉ ပဵၼ်ၼိရေႃးထသဵတ်ႈၸႃႇ။ ဢဝ်ဢွၵ်ႇပဵၼ်ၵႂၢမ်းတႆးမႃးၼႆႉ တီႈပေႃႈၶုၼ်ႁဝ်းႁဵတ်းဢွၵ်ႇမႃးၼႆႉၵေႃႈ ႁႃ ႁၼ် တတ်း ယဝ်ႉၵေႃႈ ႁွတ်ႈ။ ဢၼ်ႁႃၼႆႉ ႁႃတုၵ်ႉၶ၊ ႁၼ်ၼႆႉ ႁၼ်ႁဵတ်ႇတုၵ်ႉၶ၊ တတ်းၼႆႉ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတ ႁွင်ႉဝႃႈၼိပ်ႉပၢၼ်ႇ။ ၼႂ်းသဵတ်ႈၸႃႇတြႃးသီႇပိူင်ၼႆႉ ပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈ ၼႂ်းၶေႃႈထမ်းသီႇဢၼ်ၼႆႉ။ ၵေႃႈၼႆ ပေႃးသဵတ်ႈၸႃႇတြႃး တီႈမၼ်းယူႇၼႂ်းတူဝ်ၼႂ်းၸႂ် တီႈမၼ်းႁပ်ႉႁူႉလႆႈၵမ်းလဵဝ်ၼၼ်ႉ တီႈမၼ်းပဵၼ်ပရမတ်ႉ မၼ်းလူဝ်ႇပႂ်ႉထဝ်ႈပႂ်ႉၼုမ်ႇ လူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းမၼ်းလူးၼႆ ၵွပ်ႈပိူဝ်ႈႁဝ်းထွမ်ႇယူႇ ႁဝ်းၵေႃႈတေဢမ်ႇပွင်ႇ။ ႁဝ်းၵေႃႈတေလႆႈထွမ်ႇၵႂႃႇၸိူင်ႉၼၼ်ၵူၺ်း။ တႃႇတေႁႂ်ႈၵိူတ်ႇသင်ႇဝေႇၵတြႃး တႃႇတေမေႃဢိမ်ႇပိူဝ်ႇၸၢၼ်ႈ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ၼင်ႇႁဝ်းပေႃးတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ႁဝ်းတေလႆႈႁဵတ်းႁိုဝ်ၼႆ ပေႃးႁဝ်းထွမ်ႇၵေႃႈ ထွမ်ႇဝႆႉၸိူင်ႉၼၼ်ၼႃႇ မၼ်းဢမ်ႇပေႃးထိုင်တူဝ်ထိုင်ၸႂ်ဢႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်မၼ်းပေႃးတေထိုင်တူဝ်ထိုင်ၸႂ် သဵတ်ႈၸႃႇတြႃးၼႆႉ ၸွင်ႇမၼ်းမီးတႄႉယူႇႁႃႉၼႆ ပေႃးဢဝ်ဝႃႈလိုၵ်ႉလိုၵ်ႉတႄႉ ပိူၼ်ႈဝႃႈႁဝ်းထဝ်ႈၵေႃႈ ႁဝ်းဢမ်ႇပႆႇယွမ်းထဝ်ႈတိူဝ်ႉ။ ၼႂ်းၸႂ်လိုၵ်ႉလိုၵ်ႉၼႆႉ ႁဝ်းယင်းတိုၵ်ႉဝႃႈၼုမ်ႇယူႇ။ ပိူၼ်ႈဝႃႈႁဝ်းပဵၼ်ယဝ်ႉ ယေႃးၵႃႇတၢင်းပဵၼ်ၼၼ်ႉၼႃႇ ပဵၼ်မႃးယဝ်ႉဢႃႈ မီးမႃးယဝ်ႉ ႁဝ်းၵေႃႈထၢင်ႇဝႃႈ မၼ်းတေႁၢႆဢွၵ်ႇတိၵ်းတိၵ်းၼၼ်ႉၼႃႇ။ ႁဝ်းၵေႃႈႁႃယႃၵူႈၸိူဝ်ႉၵူႈလွင်ႈယူႇ တႃႇတေယႃႁႂ်ႈမၼ်းႁၢႆၼၼ်ႉ။ ပိူၼ်ႈဝႃႈႁဝ်းၸမ်တေတၢႆဢႃႈ ၼႆၵေႃႈ ၼႂ်းၸႂ်ႁဝ်းလိုၵ်ႉလိုၵ်ႉတႄႉ ႁဝ်းၵေႃႈဢမ်ႇပႆႇၶႂ်ႈတၢႆတိူဝ်ႉ။ ႁဝ်းၵေႃႈထၢင်ႇဝႃႈ ပေႃးတၢႆယဝ်ႉ သမ်ႉၶိုၼ်းတေၵိူတ်ႇပဵၼ်ၵူၼ်းၶိုၼ်းၼႆၵေႃႈ တၢင်းထၢင်ႇႁဝ်းၼႆႉ မၼ်းတေထၢင်ႇၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းမႃးႁဵတ်းၵၢၼ်တြႃးၼၼ်ႉ ၼင်ႇႁိုဝ်လႄႈ ပေႃးတေႁူႉၸၵ်းသဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ တုၵ်ႉၶသဵတ်ႈၸႃႇ ၼႂ်းပရမတ်ႉထၼၼ်ႉ မၼ်းပဵၼ်ႁိုဝ်ဝႆႉလႃႇ ဢၼ်ႁဝ်းမႃးၼင်ႈ လပ်းတႃႁႃယူႇၼၼ်ႉ ႁႃယဝ်ႉၵေႃႈ ႁႂ်ႈႁၼ်ၼႃႇ ႁႂ်ႈႁၼ်သင်လႃႇ ဢၼ်ႁဝ်းႁၼ်ၸဵပ်းၼၼ်ႉ ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇ ၶႅင်ၸူႉ တုမ်ၸပ်း ယၢႆႈ ၸိမ်းယၢပ်ႇ ပဵၼ်လူႉ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈၼၼ်ႉ ၸွင်ႇမၼ်းသိူဝ်းၸႂ်ယူႇႁႃႉ ဢမ်ႇသိူဝ်းၸႂ်။ ပေႃးဢမ်ႇသိူဝ်းၸႂ် ႁၢင်ႈပဵၼ်ႁၢင်ႈဢႃႈ ၶၢၼ်ၸႂ်။ ဢၼ်ၶၢၼ်ၸႂ်ၼႆႉ ပဵၼ်တုၵ်ႉၶ ပဵၼ်သုၶ ပဵၼ်တုၵ်ႉၶ။ ဢၼ်ၼၼ်ႉၼႃႇ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ၸွင်ႇဝႃႈ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇ ၶႅင်ၸူႉ တုမ်ၸပ်း ယၢႆႈ ၸိမ်းယၢပ်ႇ ပဵၼ်လူႉၼႆႉ မၼ်းပဵၼ်ၽွၼ်းဢၵျူဝ်းၶွင်တုၵ်ႉၶၼႃႇ။ ယႃႇပေၶႂ်ႈႁႂ်ႈမၼ်းႁၢႆ။ ၸဵပ်းၼႆႉ မၼ်းတေႁၢႆမိူဝ်ႈလႂ်၊ ဢၼ်သႅပ်ႇဢၼ်မႆႈၼႆႉ မၼ်းတေႁၢႆမိူဝ်ႈလႂ်၊ ဢၼ်ၼၵ်းမၼ်းၶႅင်ၼႆႉ မၼ်းတေႁၢႆမိူဝ်ႈလႂ်ၼႆ ယႃႇပေမုင်ႈမွင်းႁႂ်ႈမၼ်းႁၢႆ။ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်း။ မၼ်းႁၢႆၵေႃႈ မၼ်းၵေႃႈဢမ်ႇမီးၽွၼ်းလီသင်။ ပေႃးမၼ်းၶႂ်ႈပဵၼ်ၵေႃႈပဵၼ် ၶႂ်ႈႁၢႆၵေႃႈႁၢႆၵႂႃႇ ႁင်းမၼ်းၸိူင်ႉၼၼ်။ ႁဝ်းတေႁွင်ႉမၼ်းမႃးၵေႃႈဢမ်ႇလႆႈ၊ ႁဝ်းတေလိုပ်ႈမၼ်းၵႂႃႇၼႆၵေႃႈဢမ်ႇလႆႈ။ မၼ်းၶႂ်ႈမႃးၵေႃႈမၼ်းမႃးႁင်းမၼ်း ၶႂ်ႈၵႂႃႇၵေႃႈၵႂႃႇႁင်းမၼ်း ၸိူင်ႉၼၼ်ၼႆ။ ၼင်ႇႁိုဝ်လႄႈ မၼ်းတေဢမ်ႇၸဵပ်း ဢမ်ႇသႅပ်ႇ ဢမ်ႇမႆႈ ဢမ်ႇၵႅၼ်ႇ ထႅင်ႈၼၼ်ႉၼႆ ႁဝ်းတေလႆႈႁဵတ်းႁိုဝ်လႃႇ။ ပေႃးႁႃယဝ်ႉၵေႃႈ ႁႂ်ႈႁၼ် ႁၼ်ၸဵပ်း၊ ပေႃးႁၼ်ၸဵပ်းၵေႃႈ ႁူႉႁဵတ်ႇၶွင်ၸဵပ်းၼၼ်ႉၼႃႇ။ ႁဵတ်ႇၸဵပ်းၼၼ်ႉၵေႃႈ ပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်း ယုမ်ႇၽိတ်းဝႆႉဝႃႈ မီးႁူဝ်ၵဝ် ၶႃၵဝ် မီးမိုဝ်းၵဝ် တူဝ်ၵဝ် မီးၸႂ်ၵဝ် ၸဵပ်းၵဝ်။ ဢၼ်ၼႆႉ ႁဝ်းႁၼ်ၽိတ်းဢႃႈ။ မိတ်ႉသႃႇတိတ်ႉထိ ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ မိတ်ႉသႃႇသင်ႇၵပ်ႉပ သမ်ႉ ၼိုင်ပၼ် ၽိုၼ်ႉပၼ် ၶၢႆႉပၼ် ယၢႆႈပၼ် ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်း။ ပေႃးၼင်ႈၸိူင်ႉၼႆၼႆႉ ၸဵပ်းဢႃႈ၊ ပေႃးၼင်ႈၸိူင်ႉၼႆၼႆႉ မၼ်းၸဵပ်း။ မၼ်းတေသပ်ႉသႃႇၸိူဝ်ႉၵေႃႈ မၼ်းၵေႃႈၶိုင်ပွင်ၵၢၼ် ၵူႈၸိူဝ်ႉၵူႈလွင်ႈ။ ဢၼ်ၼၼ်ႉ မၼ်းပဵၼ်ဢတ်ႉတႁဵတ်းၵၢၼ်သဵင်ႈသဵင်ႈ။ ဢၼ်မၼ်းႁၼ်ၸဵပ်းဝႆႉၼၼ်ႉၼႃႇ မၼ်းၸင်ႇတေႁူႉၼမ်ႉႁူႉတူဝ်လႆႈ၊ မၼ်းၸင်ႇတေႁၼ်သဵတ်ႈၸႃႇတြႃးဢၼ်ၸႅတ်ႈ။ ပေႃးမၼ်းႁၼ်ၸဵပ်းၼႆၵေႃႈ မၼ်းပႆႇႁၼ်သဵတ်ႈၸႃႇတြႃးဢၼ်ၸႅတ်ႈဢေႃႈ။ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးယဝ်ႉၼႆ ၸႂ်ဢၼ်ၽူင်ႉၽူင်ႉပိဝ်ပိဝ်လႄႈသင် ဢၼ်ၶႂ်ႈလပ်းၶႂ်ႈၼွၼ်းၼၼ်ႉလႄႈသင်ၵေႃႈ ႁၢႆပႅတ်ႈ။ ၵေႃႈၼႆ မၼ်းၸင်ႇတေႁၼ်ႁဵတ်ႇ ဢႁၢင်ႈဢဝ်ဢၵျွင်းၶွင်တုၵ်ႉၶတႄႉတႄႉၼၼ်ႉ။ ႁဵတ်ႇႁၢင်ႈဢဝ်ဢၵျွင်းတုၵ်ႉၶ ႁွင်ႉဝႃႈတူဝ် သမုတယသဵတ်ႈၸႃႇၼၼ်ႉ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်၊ ၵဝ်ၼႆႉပဵၼ်ၶၼ်ႇထႃႇ၊ ၵဝ်ၼႆႉမီးတူဝ် တူဝ်ၼႆႉမီးၵဝ်၊ ၵဝ်ၼႆႉပဵၼ်တူဝ် တူဝ်ၼႆႉပဵၼ်ၵဝ်၊ ၸႂ်ၼႆႉပဵၼ်ၵဝ် ၵဝ်ၼႆႉပဵၼ်ၸႂ်၊ ၸႂ်ၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းၸႂ်၊ ၵဝ်ၼႆႉမီးၼႂ်းၸဵပ်း ၸဵပ်းၼႆႉမီးၼႂ်းၵဝ်၊ ၵဝ်ၼႆႉပဵၼ်ၸဵပ်း ၸဵပ်းၼႆႉပဵၼ်ၵဝ်။ ဢၼ်ၼႆႉပဵၼ်ႁဵတ်ႇႁၢင်ႈဢဝ်ဢၵျွင်းမၼ်း။ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း၊ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်၊ ၵဝ်မီးၼႂ်းႁူဝ် ၵဝ်မီးၼႂ်းၶႃ ၵဝ်မီးၼႂ်းမိုဝ်း ၵဝ်မီးၼႂ်းတူဝ် ၵဝ်မီးၼႂ်းၸႂ် ၵဝ်မီးၼႂ်းၸဵပ်း။ ႁူဝ်ၼႆႉမီးၵဝ် ၶႃၼႆႉမီးၵဝ် မိုဝ်းၼႆႉမီးၵဝ် တူဝ်ၼႆႉမီးၵဝ် ၸႂ်ၼႆႉမီးၵဝ် ၸဵပ်းၼႆႉမီးၵဝ်။ ပေႃးပဵၼ်ၼၼ်မႃးၼႆၵေႃႈ လေႃးၽသမ်ႉၶႂ်ႈလႆႈဢၼ်ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ၶႂ်ႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ၶႂ်ႈမီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ မီးၼႂ်းႁူဝ်ၵဝ် မီးၼႂ်းၶႃၵဝ် မီးၼႂ်းမိုဝ်းၵဝ်။ ဢၼ်ၶႂ်ႈမီးၼၼ်ႉ မၼ်းပဵၼ်လေႃးၽ၊ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးၼၼ်ႉ။ ပေႃးဝႃႈၶႂ်ႈမီးၼႆ ဢၼ်ႁဝ်းၶႂ်ႈမီးၼႆႉ ၵွပ်ႈပိူဝ်ႈႁဝ်းယုမ်ႇဝႃႈမၼ်းမီးဢႃႈ မၼ်းၸင်ႇတေၶႂ်ႈမီးယူႇတိၵ်းတိၵ်း။ ပေႃးမၼ်းမီးၵေႃႈ ပွင်ႇဝႃႈမၼ်းၶႂ်ႈမီးၼၼ်ႉၼႃႇ။ လေႃးၽၼႆႉၶႂ်ႈမီး၊ ဢၼ်ၶႂ်ႈမီးၼႆႉပဵၼ်တၼ်ႇႁႃႇ၊ ဢၼ်ဢမ်ႇၶႂ်ႈမီးထႅင်ႈယဝ်ႉၼႆႉပဵၼ်တြႃး။ ဢၼ်ၶႂ်ႈမီးယူႇၼႆႉ မၼ်းပဵၼ်တြႃး မၼ်းပဵၼ်ဢတ်ႉတ။ ဢၼ်ၶႂ်ႈမီးယဝ်ႉၼႆႉ မၼ်းပဵၼ်ဢၼတ်ႉတ၊ ဢၼတ်ႉတၼႆႉသမ်ႉပဵၼ်တြႃး။ တႄႇဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဵတ်းၵၢၼ်တြႃးမၼ်းၼၼ်ႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဢၼတ်ႉတ။ ၶိုၼ်ႈၸိုဝ်ႈဝႃႈတြႃးၼႆဝႃႈၼႆႉ မၼ်းပဵၼ်ဢၼတ်ႉတၼၼ်ႉၵမ်းလဵဝ် တေလႆႈဝႃႈပဵၼ်တြႃး။ ၼႆႉ ပေႃးတၢင်းႁၼ်ၽိတ်းၼႆႉ မၼ်းၵႆႉႁၼ်ၸိူင်ႉၼၼ်။ ပေႃးႁူႉၸၵ်းႁဵတ်ႇႁၢင်ႈဢဝ်ၸွမ်းၽိတ်းယဝ်ႉၼႆၸိုင် ၵေႃႈတေလႆႈၵွၵ်းဢွၵ်ႇ၊ ဢဝ်ဢၼ်လႂ်ၵွၵ်းဢွၵ်ႇလႃႇ၊ ဢဝ်ဢမၵ်ႉၵသဵတ်ႈၸႃႇၵွၵ်းဢွၵ်ႇ။ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်၊ ၵဝ်ဢမ်ႇမီးႁူဝ် ၵဝ်ဢမ်ႇမီးၶႃ ၵဝ်ဢမ်ႇမီးမိုဝ်း ၵဝ်ဢမ်ႇမီးတူဝ် ၵဝ်ဢမ်ႇမီးၸႂ် ၵဝ်ဢမ်ႇမီးၸဵပ်း။ ဢဝ်ဢၼတ်ႉတၵွၵ်းဢွၵ်ႇ။ ပေႃးမၼ်းမႃးတီႈတူဝ်ၵေႃႈ ဢမ်ႇမီးတူဝ်၊ မႃးတီႈၸႂ်ၵေႃႈ ဢမ်ႇမီးၸႂ်၊ မႃးတီႈၸဵပ်းၵေႃႈ ဢမ်ႇမီးၸဵပ်း။ ၼႆႉၵေႃႈ ဝၢင်းပဵၼ်ဢၼတ်ႉတတိၵ်းတိၵ်း။ ဢၼ်ၼႆႉႁွင်ႉဝႃႈ ပဵၼ်မၵ်ႉၵသဵတ်ႈၸႃႇ၊ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၶွင်သုၶ။ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉၵေႃႈ တူၵ်းၵႂႃႇ။ ၵွပ်ႈပိူဝ်ႈ ပေႃးမၼ်းႁၼ်ၽိတ်းယဝ်ႉၵေႃႈ မၼ်းၵေႃႈဝူၼ်ႉၽိတ်းၵမ်းလဵဝ်ၼႃႇ။ ပေႃးဝႃႈမၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၵေႃႈ ႁၵ်ႉတူဝ်ၵူဝ်တၢႆၼႃႇ။ ၵမ်းၵေႃႈၶႂ်ႈၼိုင်ပၼ်ၼႆ ၵမ်းၶႂ်ႈၽိုၼ်ႉပၼ်ၼႆ ၵမ်းၶႂ်ႈၶၢႆႉပၼ်ၼႆ ၽိုၼ်ႉၸိုဝ်ႈၵေႃႈလႆႈ ၼိုင်ၸိုဝ်ႈၵေႃႈလႆႈ ၵေႃႈယင်းၸဵပ်းယူႇၼႃႇ။ ၸႂ်ၵေႃႈပိဝ်ၸွမ်းမႄႈ ၸဵပ်းၵေႃႈၸဵပ်းၸွမ်းမႄႈ။ တႆႈယူႇ တႄႇတႄႇတဵၼ်းယဵၼ် ႁိုင်ပေႃးမူတ်း ပေႃးသုတ်းၵႂႃႇႁင်းမၼ်း။ လူမ်ၸူမ်းမႄႈလႄႈ ႁပ်ႉတွၼ်ႈၼႆႉ သိုပ်ႇယၢင်ႈၵႂႃႇတိၵ်းတိၵ်း မိူၼ်ႁဝ်းၶီႇလူတ်ႉၶီႇၵႃးၵေႃႈ ႁေႃႈၵႂႃႇတိၵ်းတိၵ်း။ ၼမ်ႉမၼ်းၵေႃႈ သႂ်ႇဝႆႉတဵမ်ယဝ်ႉ၊ ၵႃးၵေႃႈလီယဝ်ႉဢႃႈ၊ ႁဝ်းလူဝ်ႇႁေႃႈၵႂႃႇတိၵ်းတိၵ်းၵူၺ်း။ ၼႂ်းၵၢင်ၵႄႈသဵၼ်ႈတၢင်း ဢၼ်ႁဝ်းတေၵႂႃႇၼၼ်ႉ မၼ်းၶႂ်ႈမီးလွင်ႈၼီလွင်ႈၸႃႉ ဢွၵ်ႇမႃးသိုဝ်ႉၵေႃႈ ႁဝ်းယႃႇပေၵႂႃႇၵိုတ်းလိုဝ်ႈ။ ပဝ်ႉမၢႆႁဝ်းၼၼ်ႉ မိူၼ်ႁဝ်းလုၵ်ႉတီႈၼႆႈ တေၵႂႃႇမိူင်းၽႅၵ်ႈၼႆၵေႃႈ ထိုင်မိူင်းၽႅၵ်ႈဢႃႈ။ လုၵ်ႉတီႈၼႆႈ တေၵႂႃႇၵဵင်းတုင်ၼႆၵေႃႈ ထိုင်ၵဵင်းတုင်ဢႃႈ။ လုၵ်ႉတီႈၼႆႈ တေၵႂႃႇၵဵင်းမႆႇၼႆၵေႃႈ ထိုင်ၵဵင်းမႆႇ။ လုၵ်ႉတီႈၼႆႈ တေၵႂႃႇယၢင်ႇၵုင်ႇၼႆၵေႃႈ ထိုင်ယၢင်ႇၵုင်ႇၼၼ်ႉၼႃႇ။ ယႃႇပေၵႂႃႇဝႄႈၸွမ်းတႃႈၸွမ်းတၢင်းၼႃႇ။ ၵၢၼ်ဝႆႉဝၢင်းတူဝ်ဝၢင်းၸႂ် ၵၢၼ်တီႈႁဝ်းၼင်ႈၼႆႉၵေႃႈ မိူၼ်ၼၼ်ၼႃႇၵေႃႈ မိူၼ်ႁဝ်းလုၵ်ႉတႃႈၶီႈလဵၵ်း တေၵႂႃႇၵဵင်းတုင်ၼၼ်ႉၼႃႇ။ ပေႃးႁဝ်းၵႂႃႇယဝ်ႉၵေႃႈ ပေႃးပူၼ်ႉဢွၵ်ႇဝဵင်းတႃႈၶီႈလဵၵ်းၵႂႃႇ ပဵၼ်တီႈၵဵပ်းမၢၵ်ႇယၢင်း ႁဝ်းဝႃႈ ပေႃးပူၼ်ႉၵဵတ်ႉမၢၼ်ႇယၢင်း ႁဝ်းၵေႃႈၶဝ်ႈၵႂႃႇၼႂ်းမိူင်းၵူဝ်း ႁဝ်းယႃႇပေၵႂႃႇၵိုတ်းမိူင်းၵူဝ်းယဝ်ႉ။ ဢၼ်တႄႉ ဢၼ်တေၵႂႃႇၸဵင်းတုင် ပေႃးၵႂႃႇၵိုတ်းမိူင်းၵူဝ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢဝ်ၼႃႇ၊ သီႇတေၶႂ်ႈယူႇမိူင်းၵူဝ်းလူး။ တၢင်းၽိတ်းၼႆႉ မၼ်းဢမ်ႇမီးတီႈၽြႃးပဵၼ်ၸဝ်ႈဢႃႈ။ ၽြႃးပဵၼ်ၸဝ်ႈၼႆႉ ပဵၼ်ၵေႃႉဢၼ်မွၵ်ႇၼႄသဵၼ်ႈတၢင်းလႆႈဝႃႈ။ ဢၼ်ၵေႃႈ ဢၼ်တၢင်းၽိတ်းၼႆႉ မၼ်းမီးတီႈႁဝ်း ႁဝ်းဢမ်ႇမိူဝ်းၼၼ်ႉၼႃႇၼေႃႈ။ ၵေႃႈၼႆ ပေႃးပူၼ်ႉၵႂႃႇမိူင်းၵူဝ်း သမ်ႉၵႂႃႇႁွတ်ႈထိုင်တႃႈလိူဝ်ႇၼႆလႄႈ သမ်ႉၵႂႃႇၵိုတ်းတႃႈလိူဝ်ႇပႅတ်ႈၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ပေႃးပူၼ်ႉတႃႈလိူဝ်ႇၵႂႃႇ သမ်ႉပဵၼ်မိူင်းၽႅၵ်ႈ သမ်ႉၵႂႃႇၵိုတ်းမိူင်းၽႅၵ်ႈပႅတ်ႈၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ပေႃးပူၼ်ႉမိူင်းၽႅၵ်ႈပႅတ်ႈယဝ်ႉ သမ်ႉၵႂႃႇထိုင်ယၢင်းၶႃးၼႆ သမ်ႉၵႂႃႇၵိုတ်းယၢင်းၶႃးပႅတ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵေႃႈၼႆ ပေႃးၵႂႃႇသိုဝ်ႈသိုဝ်ႈ ပေႃးၵႂႃႇသိုဝ်ႈသိုဝ်ႈ ဢၼ်တေပဵၼ်လွႆပၢင်ၵၢႆးၼႃႇ ပေႃးလဵဝ်ႉၵႂႃႇ ဢၼ်တေၵႂႃႇတၢင်းလွႆမူၺ် သမ်ႉလဵဝ်ႉၵႂႃႇတၢင်းလွႆမူၺ် ၵေႃႈသမ်ႉၵႂႃႇထိုင်ၸဵင်းတုင်ၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵေႃႈၼႆ ပေႃးၵႂႃႇၵႂႃႇထိုင်တီႈလွႆပၢင်ၵၢႆး ၵေႃႈၵိုတ်းလွႆပၢင်ၵၢႆးပႅတ်ႈၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ပေႃးလူင်းမႃး မႃးထိုင်ပၢင်လေႃႉ မိူင်းၸဵမ် ဢေႃႈ ၸိူင်ႉၼႆ မႃးၵိုတ်းပႅတ်ႈတီႈၼၼ်ႈ ဢမ်ႇပႆႇထိုင်ဝဵင်းတိူဝ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵူၺ်းၵႃႈ ပေႃးဢမ်ႇၵိုတ်းဢမ်ႇလိုဝ်ႈ ၽၢၼ်ႇပူၼ်ႉၵႂႃႇတိၵ်းတိၵ်း မၼ်းၶႂ်ႈမီးဢၼ်ယႃႉ ဢၼ်ၵဝ်း ဢၼ်သိုဝ်ႉၵေႃႈယဝ်ႉ ယႃႇႁႂ်ႈမၼ်းထိုင်ၼႂ်းမိူင်းၵဵင်းတုင်ၼႆၵေႃႈ မၼ်းၵေႃႈလႆႈထိုင်ဢႃႈ မိူင်းၵဵင်းတုင်ၼႃႇ။ ပေႃးမၼ်းၵႆႉထိုင်ၵႆႉၵႂႃႇတိၵ်းတိၵ်း မၼ်းတေႁူႉဢႃႈ ၵဵင်းတုင်ၼႆႉ မီးလၢႆဝၢၼ်ႈ မီးလၢႆဢိူင်ႇ မီးလၢႆမိူင်း မၼ်းမီးသင်ၵွႆးၵွႆးၼၼ်ႉၼႃႇ မၼ်းၵေႃႈတေႁူႉမႃးၼၼ်ႉၼႃႇ။ ပေႃးႁဝ်းၵႆႉၵႆႉၵႂႃႇထိုင်ၵေႃႈ ဢၼ်ႁဝ်းဢမ်ႇထိုင်ၼႆႉ ႁဝ်းသမ်ႉလၢမ်းသီႇလၢမ်းႁႃႈတႄႉၵေႃႈ မၼ်းၵေႃႈဢမ်ႇႁူႉလႆႈၼႃႇ။ မၼ်း သူပ်းလၢတ်ႈမၼ်းမိူၼ်တႃႁၼ် ပိူၼ်ႈဝႃႈၼၼ်။ ပေႃးႁဝ်းၵႂႃႇႁၼ်ၵွၼ်ႇ ႁဝ်းၸင်ႇတေႁူႉ။ ဢၼ်ႁဝ်းလႆႈထွမ်ႇ ဢၼ်ႁဝ်းလႆႈယိၼ်းယူႇ ဢၼ်ႁဝ်းလႆႈၽတ်းလႆႈတူတူၺ်းၼၼ်ႉ ပေႃးႁဝ်းဢမ်ႇပႆႇထိုင်ၵေႃႈ မၼ်းပဵၼ်ႁိုဝ်ၵေႃႈ ႁဝ်းဢမ်ႇပႆႇႁူႉတူဝ်ဢရသႃႇမၼ်းပဵၼ်ႁိုဝ်။ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼႃႇ။ ပေႃးႁဝ်းႁဵတ်းမၢၼ်ႇမၢၼ်ႇမျၢတ်ႈၵေႃႈ ႁဝ်းယႃႇပေသုမ်းမၼ်းဝႃႈတႄႉၵေႃႈ ဝၼ်းၼိုင်ႈၸဝ်ႉၸဝ်ႉမႃးၵေႃႈ ႁဝ်းၵေႃႈတေပဵၼ်ၼီႈ ဢၼ်ႁဝ်းလႆႈထုၵ်ႇၼီႈဝႆႉၼၼ်ႉ။ မိူၼ်ၼင်ႇႁဝ်းမႃးၵိူတ်ႇပဵၼ်ၵူၼ်းမိူဝ်ႈလဵဝ်ၼႆႉ ႁဝ်းမႃးၸႂ်ႉၼီႈႁဝ်း မႃးၸႂ်ႉၼီႈၵဝ်ႇ ယႃႇပေၶိုၼ်းဢဝ်ၼီႈမႂ်ႇ။ ၼီႈၵဝ်ႇၵေႃႈ သမ်ႉလူဝ်ႇသၢႆႈတႅၼ်းၶိုၼ်း၊ ၼီႈမႂ်ႇၵေႃႈ ယႃႇပေဢဝ်။ ၼင်ႇႁိုဝ်ပေႃးတေလႆႈဢလၢင်း ၼင်ႇႁိုဝ်ပေႃးတေလႆႈငမ်းမျၢတ်ႈၼႆ ႁဝ်းလူဝ်ႇၶတ်းၸႂ်။ ၵၢၼ်တီႈဢၼ်ႁဝ်းတေလႆႈဢလၢင်းၼၼ်ႉ ႁဝ်းဝႃႈတီႈၵေႇသုတ်းမၼ်း ဝၼ်းလႂ်သီႇပွၵ်ႈၼႆႉ ႁိုင်မၢၼ်ႇမၢၼ်ႇ ၼႆႉပွင်ႇဝႃႈလႆႈဢလၢင်းႁဝ်းၶိုၼ်းၼႃႇ။ ၵေႃႈၼႆ ပေႃး 3 ဝၼ်း 4 ဝၼ်းမႃး ႁဝ်းသမ်ႉတူဝ်းတွၼ်းၼႆႉ ၼင်ႈတူဝ်းၵႂႃႇ ပိူၼ်ႈၼင်ႈသွင် ႁဝ်းၼင်ႈသၢမ်ၵႂႃႇၸိူင်ႉၼႆ၊ ႁဝ်းၼင်ႈသီႇၸိူင်ႉၼႆ ၼင်ႈႁႃႈၵႂႃႇၸိူင်ႉၼႆ ၼၼ်ႉပဵၼ်ၼမ်ႉမျၢတ်ႈႁဝ်းၼႃႇ။ တေႃႇထိုင်တြႃးပေႃးသုတ်းၵႂႃႇၼႆၵေႃႈ သုမ်းၵေႃႈဢမ်ႇသုမ်း ဢလၢင်းၵေႃႈလႆႈ ၼမ်ႉမျၢတ်ႈၵေႃႈလႆႈ။ ပေႃးၵႆႉႁဵတ်း ၵႆႉႁဵတ်းၸိူင်ႉၼႆ တိၵ်းတိၵ်းၵေႃႈ ဝၼ်းၼိုင်ႈၸဝ်ႉၸဝ်ႉမႃးၵေႃႈ မၼ်းတေၵတ်းယဵၼ်ၵႂႃႇ ၵွပ်ႈပိူဝ်ႈႁဝ်းဢမ်ႇမီးၼီႈယဝ်ႉလႄႈ။ ပေႃးယင်းတိုၵ်ႉမီးၼီႈယူႇ ၼီႈၵဝ်ႇၵေႃႈ ယင်းဢမ်ႇပႆႇယဝ်ႉတိူဝ်ႉ သမ်ႉပေႃးလူဝ်ႇႁႃၼီႈမႂ်ႇ ၸိူင်ႉၼႆ။ ႁဝ်းၵိူတ်ႇမႃး ၽဝၸၢတ်ႈပၢၼ်လႂ်ၵေႃႈ ႁဝ်းၵႂႃႇၸႂ်ႉၼီႈတိၵ်းတိၵ်း။ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈပွၵ်ႈ ပွၵ်ႈ ပိူၼ်ႈႁွင်ႉဝႃႈ ၵၢမ်ႇ ဢၼ်ဝႃႈၼၼ်ႉ။ တေလႆႈၵႂႃႇၸႂ်ႉၵၢမ်ႇ ၵမ်ႇမုၼ မတ္တတိ လေႃးၵေႃးၼႆႉ ၵၢမ်ႇႁဝ်းၼႃႇ ပဵၼ်ၸိူဝ်ႉပဵၼ်ၽၼ်း ဢၼ်ႁဝ်းမႃးၵိူတ်ႇမိူဝ်ႈလဵဝ် ၵွပ်ႈပိူဝ်ႈၵၢမ်ႇဢွၼ်မႃး ၵွပ်ႈပိူဝ်ႈၵၢမ်ႇလီၵၢမ်ႇႁၢႆႉဢွၼ်ႁဝ်းမႃး။ မိူဝ်ႈႁဝ်းလႆႈၸၢမ်ႇၼၼ်ႉၼႆၵေႃႈ ပဵၼ်ၵၢမ်ႇလီႁဝ်းလႆႈႁဵတ်းဝႆႉ၊ မိူဝ်ႈႁဝ်းလႆႈၶၢမ်ႇၼၼ်ႉၼႆၵေႃႈ ပဵၼ်ၵၢမ်ႇၸႃႉ တီႈဢၼ်ႁဝ်းလႆႈႁဵတ်းဝႆႉ။ ပေႃးဝႃႈယင်းတိုၵ်ႉပိုင်ႈဢိင်ၼိူဝ်ၵၢမ်ႇယူႇၼႆၵေႃႈ တေလႆႈၵိူတ်ႇထဝ်ႈပဵၼ်တၢႆ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပိုင်ႈဢိင်ၼိူဝ်ၵၢမ်ႇ မၼ်းယူႇၼိူဝ်ၵၢမ်ႇတင်းသဵင်ႈ။ ၼင်ႇႁိုဝ်ၵၢမ်ႇၼႆႉ မၼ်းတေမူတ်းတူၵ်းသုတ်းသဵင်ႈၵႂႃႇ။ ၼင်ႇႁိုဝ်ၵၢၼ်ၼႆႉ မၼ်းတေဢမ်ႇမီးထႅင်ႈၼႆ တေလႆႈႁဵတ်းဢၼ်လႂ်ၼေႃႈ။ ၵူၼ်းႁဝ်းၵိူတ်ႇမႃးၼႆႉ တေလႆႈမီးၵၢၼ်ၵူႈၵေႃႉၵူႈႁိူၼ်း ၵူႈဝၢၼ်ႈၵူႈၶူင်ႇ။ ၼင်ႇႁိုဝ်ၵၢၼ်ႁဝ်းတေဢမ်ႇမီးၼႆ ႁဝ်းသမ်ႉတေလႆႈႁဵတ်းၵၢၼ်သင်။ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်ႁဵတ်းၵၢၼ် တႃႇတေဢမ်ႇမီးၵၢၼ်။ ပေႃးၵႆႉႁဵတ်း ႁဝ်းႁဵတ်းၼမ်ၼမ် ႁဝ်းၵေႃႈ ဝၼ်းၼႃႈမႃးၵေႃႈ ၵၢၼ်ႁဝ်းဢမ်ႇမီးဢႃႈ တႃႇတေႁဵတ်းထႅင်ႈၼၼ်ႉ။ ႁဵတ်းၵၢၼ်ယဝ်ႉ သမ်ႉတေဢမ်ႇမီးၵၢၼ်ၼႆႉ ၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ် ၵၢၼ်တၢႆ ႁဝ်းတေဢမ်ႇလႆႈမီးထႅင်ႈၼၼ်ႉၼႃႇ။ ၸွင်ႇဝႃႈႁဵတ်းၵၢၼ်တေဢမ်ႇမီးၵၢၼ်။ လိူဝ်သေၼၼ်ႉၼၼ်ႉၼႆႉ တေလႆႈမီးၵၢမ်ႇ မၼ်းတေႁဵတ်းလီၵေႃႈ တေလႆႈႁပ်ႉၵၢမ်ႇလီ။ ပေႃးၵၢမ်ႇလီသုတ်းယဝ်ႉၵေႃႈ သမ်ႉတေလႆႈႁပ်ႉၶိုၼ်းၵၢမ်ႇလီ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉ။ ၸိူင်ႉၼႆ မၼ်းပဵၼ်ၵၢမ်ႇဢႃႈ။ ပေႃးလေႃးၵုတ်ႉတရႃႇၼႆႉ မၼ်းယူႇၼိူဝ်ၵၢမ်ႇတင်းသဵင်ႈ မၼ်းဢမ်ႇၸွမ်းၵၢမ်ႇ။ ၸွင်ႇဝႃႈ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼၼ်ႉၼႃႇ။ မၼ်းတုၵ်ႉၶမႃးၵေႃႈ ႁဝ်းဢမ်ႇၶီၸွမ်းမၼ်း၊ မၼ်းပျေႃႇမူၼ်ႈမႃးၵေႃႈ ႁဝ်းဢမ်ႇၵႂႃႇၸွမ်းသိူဝ်းၸွမ်းမၼ်းၼႃႇ။ ၼႆႉမၼ်းယူႇၼိူဝ်ၵၢမ်ႇတင်းသဵင်ႈ။ တႃႇတေယူႇၼိူဝ်ၵၢမ်ႇတင်းသဵင်ႈၼၼ်ႉၼႆၵေႃႈ တေလႆႈဢဝ်ဢၼတ်ႉတဝိၸ်ႉၸႃႇ တေလႆႈပွႆႇၽႃႈဝၢင်းပႅတ်ႈ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပဵၼ် လွင်ႈတၢင်းဢၼ်ႁဝ်းမႆႈၸႂ်ၵူႈၸိူဝ်ႉၵူႈလွင်ႈ တီႈမၼ်းယူႇဝႆႉၼႂ်းၸႂ်ႁဝ်းၼၼ်ႉ ႁဝ်းၵေႃႈတေလႆႈႁတ်းၽိုၵ်းၽႃႈဝၢင်းဝႆႉ။ ဢၼ်လႂ်သေၵေႃႈယဝ်ႉ ဢိတ်းဢိတ်းဢွၼ်ႇဢွၼ်ႇ ၵၢင်ၵၢင်ၼမ်ၼမ် ယႂ်ႇယႂ်ႇၼႆႉၵေႃႈ မၼ်းပေႃႇမႃးၵေႃႈ ယႃႇပေထၢင်ႇဝႃႈ မၼ်းပဵၼ်လွင်ႈလဵၵ်ႉ။ ဢၼ်မၼ်းယႂ်ႇၼၼ်ႉၵေႃႈ ယႃႇပေထၢင်ႇဝႃႈ မၼ်းပဵၼ်လွင်ႈယႂ်ႇ။ ဢၼ်မၼ်းၵၢင်ၵၢင်ၼႆႉၵေႃႈ ယႃႇပေထၢင်ႇဝႃႈ မၼ်းပဵၼ်လွင်ႈၵၢင်။ လဵၵ်ႉလဵၵ်ႉၵေႃႈယဝ်ႉ ၵၢင်ၵၢင်ၵေႃႈယဝ်ႉ ယႂ်ႇယႂ်ႇၵေႃႈယဝ်ႉ ဢိတ်းဢိတ်းၵေႃႈယဝ်ႉ ၼမ်ၼမ်ၵေႃႈယဝ်ႉ ႁဝ်းလူဝ်ႇသၢင်ႈလၢင်းမၼ်း ၼႂ်းတူဝ်ၼႂ်းၸႂ်ႁဝ်းၼႆႉ ယႃႇပေႁႂ်ႈမၼ်းမီးယၢင်ႇလိူဝ်ႁဵၼ်းၼႆၸိုင် ဝႆႉၸႂ်ဝႃႈ ႁဝ်းၵိူတ်ႇမႃးၵေႃႈ ဢမ်ႇမီးသင်ပႃးမႃးၸွမ်းႁဝ်း။ ပႃးဢမ်ႇပႃးၼႆၵေႃႈ ၸဵၼ်းၸႃးဝူၼ်ႉတူၺ်းလီလီ ၵိူတ်ႇမႃးၼႂ်းတွင်ႉၼႆႉ ယင်းဢမ်ႇမီးသင်ပႃးမႃးၼေႃႈ။ ထိုင်တီႈတၢႆၵေႃႈ ယင်းဢမ်ႇမီးသင်ပိူၼ်ႈပၼ်ၵႂႃႇၼင်ႇၵဝ်ႇ။ ႁဝ်းႁဵတ်းႁဝ်းႁႃဝႆႉ မီးလုၵ်ႈမီးလၢၼ် မီးႁေႃမီးႁိူၼ်းၵေႃႈ ပိူၼ်ႈဢမ်ႇဢဝ်မိူဝ်းပၼ်ႁဝ်းလႆႈၼင်ႇၵဝ်ႇ။ တေႃႈၼင်ႇတူဝ်ႁဝ်းၵေႃႈ ပိူၼ်ႈယင်းဢမ်ႇၶႂ်ႈဝႆႉဢႃႈ 3 ဝၼ်း 7 ဝၼ်း။ မၼ်းမီးသိုဝ်ႈၼႆႉ ပေႃးဝႃႈလွင်ႈတၢႆၼႆႉၵေႃႈ မၼ်းမီးၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ တီႈမၼ်း ဢၼ်ႁဝ်းလႆႈႁဵတ်းႁၢင်ႈ သၢင်ႇသီႇသီႇႁူဝ်ဝႆႉၼၼ်ႉၼႃႇ။ ဢၼ်ၼႆႉ ၵွပ်ႈပိူဝ်ႈမၼ်းၸဝ်ႈလႄႈ ႁဝ်းလႆႈထူပ်းၺႃးသႃႇသၼႃႇ၊ ၵွပ်ႈပိူဝ်ႈမၼ်းၸဝ်ႈဢဝ်ၸဝ်ႈသင်ႇၶႃႇ ၸဝ်ႈရႁၢၼ်းတႃႇၶဝ် မႃးတၢင်းၼႂ်းၵုၼ်ၸုမ်ႇပူႇတီႇပေႇ မႃးတၢင်းၵုၼ်သုဝၼ်ႇၼၽုမ်ႇမိ ၼႂ်းမိူင်းပႃႇၵၢၼ်ႇ ၼႂ်းမိူင်းထႆးၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈပိူၼ်ႈႁူႉ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼင်ႇႁိုဝ်လႄႈ မၼ်းတေႁိူင်းပိူင်းသႂ်ၵႂႃႇၼၼ်ႉ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ မိူဝ်ႈဢွၼ်တၢင်းၼႆႉ မၼ်းပဵၼ်ၸၼ်ႇတဢသေႃးၵ မၼ်းပဵၼ်ၵူၼ်းႁၢႆႉ ၵွပ်ႈပိူဝ်ႈသင်ၼႆ ပဵၼ်လုၵ်ႈၶုၼ်ႁေႃၶမ်းၼၼ်ႉၼႃႇ။ ၶဝ်ၵေႃႈသမ်ႉပဵၼ်ၶိူဝ်းၽြႃးပဵၼ်ၸဝ်ႈ တင်ႈတႄႇသိုပ်ႇပၢၼ်ယဝ်ႉပၢၼ်မႃး တင်ႈတႄႇၶုၼ်ႁေႃၶမ်းၸၼ်ႇတၶၢတ်ႈမႃးလႄႈသင် ဝၢႆးသေ ၶုၼ်ႁေႃၶမ်းၸၼ်ႇတၶၢတ်ႈမႃးသင် မႃးသိုပ်ႇတင်ႈၶုၼ်ႁေႃၶမ်းထႅင်ႈၸဝ်ႈၼိုင်ႈ။ ဝၢႆးသေပေႃႈမၼ်းတၢႆၵႂႃႇယဝ်ႉၼႆၵေႃႈ မၼ်းၵေႃႈသမ်ႉၶိုၼ်းလုၵ်ႉၽိုၼ်ႉၶိုၼ်းဝႃႈ ပီႈၼွင်ႉၵၼ်ၼၼ်ႉ မီးႁူမ်ႈၵၼ်ယူႇ 101 ၵေႃႉ။ ၵွပ်ႈပိူဝ်ႈႁူမ်ႈပေႃႈမၼ်းႁူမ်ႈမႄႈၼၼ်ႉၼႃႇ မၼ်းၵေႃႈဢဝ်တၢႆပႅတ်ႈသဵင်ႈသဵင်ႈဢႃႈ။ မၼ်းၵေႃႈၼၼ်ႉ မၼ်းတေလႆႈပဵၼ်ၶုၼ်ၼႃႇ မၼ်းၵေႃႈမႃးၶိုၼ်ႈပဵၼ်ၶုၼ်ဢသေႃးၵ။ ပေႃးပဵၼ်ၼၼ်ယဝ်ႉၵေႃႈ မၼ်းၵေႃႈၵႂႃႇတိုၵ်းတေႃးၵၼ် ၼႂ်းမိူင်းၵလိင်ႇၵရၢတ်ႈၼၼ်ႉ။ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈ ၼႂ်းမိူင်းဢိၼ်ႇတိယ ၼႂ်းမိူင်းပႃႇၵိတ်ႉသထၢၼ်ႇ ၸိူဝ်းၼႆႉ ၸမ်ႁိမ်းႁွမ်းၽူႇထၢၼ်ႇ ၸိူဝ်းၼႆႉ ၸမ်ႁိမ်းႁွမ်း တိဝဵတ်ႈ ၸိူဝ်းၼႆႉၼႆႉ မၼ်းယူႇၼႂ်းၼႄႇၶွင်ဢိၼ်ႇတိယ တင်းသဵင်ႈၼႃႇ။ ပိူၼ်ႈတေႁွင်ႉဝႃႈ ၸဝ်ႈႁေႃသႅင်ၵမ်းလဵဝ်ဢႃႈ။ ၽႅၼ်ႇလိၼ်မိူင်း မိူဝ်ႈဢၼ်မၼ်းတိုၵ်ႉယူႇ ၵွပ်ႈပိူဝ်ႈမၼ်းတေၶႂၢၵ်ႈၽႅၼ်ႇလိၼ်မိူင်းၼၼ်ႉၼႃႇ မၼ်းၵေႃႈမီးလွင်ႈတၢင်းၼမ်ႉၵတ်ႉ လွင်ႈတၢင်းတိုၵ်းသိုၵ်းၸိူဝ်းၼႆႉ မၼ်းၵေႃႈဢွၼ်လုၵ်ႈၼွင်ႉတပႄးၵႂႃႇ ၵႂႃႇႁႃတိုၵ်းမိူင်းၼိုင်ႈယဝ်ႉမိူင်းၼိုင်ႈ။ မီးဝၼ်းၼိုင်ႈမႃးၼႆႉ ၵႂႃႇတိုၵ်းတီႈမိူင်းၵလိင်ႇၵရၢတ်ႈၼၼ်ႉ ၵွပ်ႈပိူဝ်ႈၵူၼ်းၶဝ်ၵေႃႈဢၢၼ်ႇႁူဝ်သႅၼ်မႃး တိုၵ်းၵႂႃႇတိုၵ်းမႃးၼႆႉ သိုၵ်းၼႆႉပေႃးတၢႆပဵၼ်သႅၼ်သွင်သႅၼ် မၼ်းၵေႃႈဢမ်ႇၸၢင်ႈလပ်းၸၢင်ႈၼွၼ်းႁေပွၵ်ႈဝႃႈ။ မီးဝၼ်းၼိုင်ႈမႃးၼႆႉ မီးၵေႃႉၼိုင်ႈဝႃႈ ဢၼ်မၼ်းဢမ်ႇဢဝ်တၢႆၼႃႇ ဢၼ်ၶဝ်ႁူမ်ႈပေႃႈႁူမ်ႈမႄႈၵၼ်ၼႃႇ မီးၵေႃႉလဵဝ်ဢႃႈ ဢမ်ႇဢဝ်တၢႆ။ ပေႃးပဵၼ်ၼၼ်မႃးၼႆၵေႃႈ လုၵ်ႈမၼ်းၵေႃႈသမ်ႉၵႂႃႇဝူတ်ႈပဵၼ်ၸဝ်ႈရႁၢၼ်း မၼ်းၵေႃႈဢမ်ႇႁူႉၼင်ႇၵဝ်ႇဝႃႈပဵၼ်ပီႈၼွင်ႉမၼ်း။ ၸဝ်ႈၼၼ်ႉၸင်ႇတေဝႃႈ လွင်ႈတၢင်းဢၼ်ၵတ်းယဵၼ် မိူဝ်ႈၵူႈပွၵ်ႈတႄႉ မၼ်းယုမ်ႇယမ်သႃႇသၼႃႇႁိၼ်ႇတူႇ။ ၵူၺ်းၵႃႈ ပေႃးဝႃႈမၼ်းလႆႈမႃးထွမ်ႇငိၼ်း သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ႁႂ်ႈမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ၼိူဝ်ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ။ ပေႃးမၼ်းလႆႈမႃးထွမ်ႇတြႃး ငိၼ်းၼႂ်းသဵတ်ႈၸႃႇတြႃးသီႇပိူင်လႄႈသင် ၼႂ်းၶေႃႈသင်ႇၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈၼႆႉ ပေႃးပိူၼ်ႈၶႂ်ႈႁၢႆႉ လူဝ်ႇလီၵပ်းပိူၼ်ႈ၊ ပိူၼ်ႈၶႂ်ႈငေႃး လူဝ်ႇသိုဝ်ႈၵပ်းပိူၼ်ႈ၊ ပေႃးပိူၼ်ႈထီႇ ႁဝ်းလူဝ်ႇမေႃပၼ်ပိူၼ်ႈ၊ ဢဝ်လွင်ႈတၢင်းဢူၼ်ႈဢွၼ်ႇၼႆလႄႈ တိုၵ်းတေႃးၸႂ်ၼၼ်ႉၼႃႇ၊ ဢမ်ႇဢဝ်လွင်ႈတၢင်းဢၼ်ႁႅင်းၶႅင်ၼႆလႄႈ ၵႂႃႇတိုၵ်းႁႂ်ႈပိူၼ်ႈပေႃးလႆႈလူႉလႆႈတၢႆ။ ပေႃးလႆႈထွမ်ႇလႆႈငိၼ်းမႃး မၼ်းၸင်ႇတေမႃးဝူၼ်ႉထတ်းသၢင်ဝႃႈ ဢေႃႈ ၵေႃႈတေႁဵတ်းၸိူင်ႉၼၼ်ၼႆ ၼင်ႇႁိုဝ်လႄႈ ပိူၼ်ႈတေဢမ်ႇလႆႈလူႉလႆႈတၢႆယွၼ်ႉထၢင်ႇၼႆႉ ၼင်ႇႁိုဝ်လႄႈ မၼ်းတေပဵၼ်သိုၵ်းငမ်းယဵၼ်ၼႆၼႆႉ မၼ်းၸင်ႇတေမႃးဝူၼ်ႉလႄႈ ဢဝ်သႃႇသၼႃႇမႃး ဢဝ်လွင်ႈတၢင်းသႃႇသၼႃႇ မႃးသင်ႇမႃးသွၼ်ၼၼ်ႉၼႃႇ။ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ မၼ်းၵေႃႈႁဵတ်းယူႇ ၸႅၵ်ႇၸၢၵ်ႇ ၸႅၵ်ႇထႃႈတေႃႇ 84,000 ႁိုဝ်ၵႂႃႇ တႄႇသေတီႇၵွင်းမူးၼႆႉ ၼမ်ႉထမ်းၵႂၢမ်းသွၼ် မိူဝ်ႈၶၢဝ်းယၢမ်းၼၼ်ႉၼႃႇ ပိတၵႃႇသၢမ်ၵွင်ၼႆႉ ပဵၼ်ပထမ ဢွၼ်တၢင်းမၢႆဝႆႉၼႂ်းပပ်ႉၼႂ်းလိၵ်ႈဢႃႈ။ ပၢၼ်မိူဝ်ႈၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ မိူဝ်ႈႁူဝ်တူဝ်ၼႆႉ ပဵၼ်ၸၼ်ႇတသေႃးၵ။ ၸၼ်ႇတၼႆႉ ပဵၼ်ဢၼ်ၵူၼ်းဢၼ်ၸႂ်ႁၢဝ်ႈၸႂ်ႁႅင်းၼၼ်ႉၼႃႇ။ ဝၢႆးမႃး ၸင်ႇမႃးပဵၼ်ဢသေႃးၵၼႆႉ။ ဢသေႃးၵၼႆႉ ပွင်ႇဝႃႈ ပဵၼ်ၵူၼ်းဢမ်ႇၸႂ်လမ် ပဵၼ်ၵူၼ်းဢမ်ႇၶီႈၸႂ်လမ် ပဵၼ်ၵူၼ်းဢမ်ႇႁၢႆႉဢမ်ႇသင်။ ပေႃးပဵၼ်ၼၼ်မႃးၼႆၵေႃႈ မီးဝၼ်းၼိုင်ႈ ၵွပ်ႈပိူဝ်ႈၽွင်းမိူင်းၶဝ်လႄႈသင် ဢမၢတ်ႈၶဝ်လႄႈသင် သိုၵ်းၶဝ်လႄႈသင် ၶဝ်ဢမ်ႇၽွမ်ႉၼႃႇ လၢႆးၶုၼ်ႁေႃၶမ်းၶဝ်ႁဵတ်းၼႆႉ မၼ်းလူဝ်ႇဢဝ်လၢႆးၸၢမ်းတိုၵ်းၵႄႈ တေဢဝ်လၢႆးဢူၼ်ႈဢွၼ်ႇၼႆႉ မၼ်းဢမ်ႇယဝ်ႉၵၼ် မၼ်းဢမ်ႇၵတ်းယဵၼ်လႆႈ။ ၵေႃႈၼႆ ပေႃးမၼ်းႁၼ်ၸဝ်ႈသင်ႇၶႃႇရႁၢၼ်းမႃးၼႆၵေႃႈ မၼ်းၵေႃႈၵူမ်ႈၼွမ်းဝႆႈ။ ၽွင်းမိူင်းၶဝ်ၸိူဝ်းၼၼ်ႉ ဢမၢတ်ႈၶဝ်ၸိူဝ်းၼၼ်ႉၼႆႉ ဢမ်ႇထုၵ်ႇၸႂ်ဢိတ်းဝႃႈ ဢမ်ႇမႅၼ်ႈၸႂ်ဢိတ်းဝႃႈ ၸဝ်ႈႁဝ်းၼႆႉဝႃႈ ၸဝ်ႈႁဝ်းပဵၼ်ၶုၼ်ႁေႃၶမ်းတင်းၵေႃႉၼႆႉ ၸဝ်ႈသၢင်ႇၸဝ်ႈႁၢၼ်းၶဝ်ၼႆႉ ၶဝ်လုၵ်ႉတီႈလႂ်မႃးၵေႃႈဢမ်ႇႁူႉ ၶဝ်ပဵၼ်ၶိူဝ်းၶုၼ် ၸႂ်ႈၶိူဝ်းၶုၼ်ၵေႃႈဢမ်ႇႁူႉ ၶဝ်ပဵၼ်ၶိူဝ်းမဵဝ်းသင်ၵေႃႈဢမ်ႇႁူႉ ၸဝ်ႈႁဝ်းသမ်ႉပဵၼ်ၵူၼ်းမီးပႃႇရမီႇယႂ်ႇ ၽုင်းယႂ်ႇ သမ်ႉမႃးဝႆႈၵူမ်ႈၼွမ်းပၼ်ၸဝ်ႈသၢင်ႇဢွၼ်ႇၵူၺ်း။ ပေႃးပဵၼ်ၼၼ်ၼႆ ၽုင်းၸဝ်ႈႁဝ်းမေႃတူၵ်းၼႆ ပႃႇရမီႇၸဝ်ႈႁဝ်းမေႃတူၵ်း ပေႃးၸဝ်ႈႁဝ်းႁဵတ်းၸိူင်ႉၼၼ် မၼ်းၶဝ်ဢမ်ႇၽွမ်ႉဝႃႈ။ ၶုၼ်ႁေႃၶမ်းၼႆႉ ယုမ်ႇယမ်ၼႂ်းသႃႇသၼႃႇပုတ်ႉထတႄႉတႄႉ ၶဝ်ၼႆႉသမ်ႉဢမ်ႇၽွမ်ႉ။ ပေႃးပဵၼ်ၼၼ်မႃးၼႆ ၶုၼ်ႁေႃၶမ်းၼႆႉဝႃႈ လီယဝ်ႉဝႃႈ မၼ်းၵေႃႈဢမ်ႇၶိုင်ႈၵၢင်ႉၸႂ်လမ်ၼႂ်းလၢတ်ႈၶွင်ၶဝ်။ သတ်ႉတဝႃႇတင်းမူတ်းတင်းသဵင်ႈၼႆႉ ဢၼ်မီးႁူဝ်ၼႆႉ ၵႂႃႇဢဝ်မႃးသဵင်ႈသဵင်ႈၼႆဝႃႈ တေလႆႈဢဝ်မႃးဝၼ်းမိူဝ်ႈၼႆႉၵမ်းလဵဝ်ၼႆ။ သတ်ႉတဝႃႇတင်းမူတ်းတင်းသဵင်ႈ တူဝ်သွင်တိၼ်သီႇတိၼ်ၼႆႉ ပႃးတင်းၵူၼ်းၼႆႉ ႁႂ်ႈဢဝ်မႃးၵေႃႉလႂ်ၼိုင်ႈႁူဝ်ၼိုင်ႈ။ ၵူၺ်းၵႃႈ ၶုၼ်ႁေႃၶမ်းမၼ်းဝႃႈတီႈႁင်း ဢၼ်တီႈၽွင်းမိူင်း ဢၼ်တီႈဝႃႈတီႈႁင်းၶုၼ်ႁေႃၶမ်းၼႆႉ မိူဝ်ႈၼႆႉ တေလႆႈၵႂႃႇဢဝ်ပုၼ်ႈၽွၼ်း တႃႇႁူဝ်ၵူၼ်းမႃးၼိုင်ႈၵေႃႉ။ လိူဝ်သေၼၼ်ႉၼႆႉ ႁူဝ်ပဵတ်း ႁူဝ်ၵႆႇ ႁူဝ်ဝူဝ်း ႁူဝ်ၵႂၢႆးၼႆႉၵေႃႈ ဢဝ်မႃးသဵင်ႈသဵင်ႈၼႆႉ ဢႃႇၼႃႇၵူင်လူင်ၼႆႉၵေႃႈ ၸူၼ်းၵၼ်ၼႆႉ ၵႂႃႇဢဝ်မႃး။ ဢၼ်ပဵၼ်ႁူဝ်ဝူဝ်း ႁူဝ်ၵႂၢႆး ႁူဝ်မႃႉ ႁူဝ်မႅဝ်း ႁူဝ်ၽၢၼ်း ႁူဝ်သင်ၼၼ်ႉၼႃႇ ႁူဝ်သွင်တိၼ်သီႇတိၼ်ၸိူဝ်းၼႆႉ ဢဝ်မႃး မႃးၸူႉၵၼ်ယဝ်ႉၼႆၵေႃႈ လီယဝ်ႉဢႃႈ ပေႃးလႆႈမႃးယဝ်ႉၵေႃႈ ၵေႃႈၼႆ ဢဝ်ၵႂႃႇပၼ်ပိူၼ်ႈၼႆ ႁူဝ်သပႃႉႁူဝ်ၼၼ်ႉ ပေႃးၵႂႃႇပၼ်ႁူဝ်ၵႆႇသင် ႁူဝ်ဝူဝ်း ႁူဝ်ၵႂၢႆး ႁူဝ်မႃႉ ႁူဝ် ပိူၼ်ႈၵေႃႈၸူမ်းမႃးလႄႈ ဢဝ်ဝႃႈ ႁူဝ်တင်းမူတ်းတင်းသဵင်ႈၼႆႉ ၵိုတ်းထၢင်ႇၽွင်းမိူင်းလူင်ၵေႃႉၼိုင်ႈၼႆႉ မၼ်းသမ်ႉဢဝ်ႁူဝ်ၵူၼ်းၼႃႇ မိူဝ်းၵေႃႈလူဝ်ႇဢဝ်ၵႂႃႇပၼ်ပိူၼ်ႈၼၼ်ႉၼႆႉ ဢဝ်ၵႂႃႇပၼ်ႁိူၼ်းလႂ်ၵေႃႈ ၽႂ်ဢမ်ႇၶႂ်ႈလႆႈဝႃႈ ႁူဝ်ၵူၼ်းၼႆႉ ၵႂႃႇပၼ်တၢင်းလႂ်ၵေႃႈ ပိူၼ်ႈဢမ်ႇဢဝ်ဝႃႈ။ ဢၼ်ၸႃႉတင်းမူတ်းတင်းသဵင်ႈၼႆႉ ပိူၼ်ႈၵႂႃႇပၼ်ၼႆႉ ပေႃးပိူၼ်ႈပွၵ်ႈမႃးၼႆႉ မၼ်းမီးမိုဝ်းပဝ်ႇၼေႃႈ ပၼ်ပိူၼ်ႈ ပိူၼ်ႈဢဝ်မူတ်းယဝ်ႉၼႃႇ။ ၵိုတ်းႁူဝ်ၵူၼ်းၼႆႉ ဢမ်ႇမီးၽႂ်ႁတ်းဢဝ်ဝႃႈ။ ၵေႃႈၼႆ ပေႃးမႃးထၢမ်ႁဵတ်းသင် မိူဝ်ႈသမ်ႉမႃး မိူဝ်ႈသမ်ႉပၼ်ပိူၼ်ႈၼႃႇ မၼ်းဢမ်ႇမီးၽႂ်ဢဝ်ၶႃႈၼႆဝႃႈ။ မၼ်းဢမ်ႇမီးၽႂ်ဢဝ်ၶႃႈ။ ဢေႃႈ ၸိူင်ႉၼၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ မိူဝ်ႈႁူဝ်လူႇတႄႉ ၵႂႃႇၶၢႆၵွၼ်ႇ ႁဝ်းလိုမ်းၵႂႃႇ။ ဢၼ်ပဵၼ်ႁူဝ်ဝူဝ်းႁူဝ်ၵႂၢႆးၼႆႉ ၵႂႃႇၶၢႆၼႆႉ ပိူၼ်ႈဢဝ်မူတ်းဝႃႈ။ ၵူၺ်းၵႃႈ ႁူဝ်ၵူၼ်းၼႆႉ ၵႂႃႇၶၢႆၵေႃႈ ဢမ်ႇမီးၽႂ်ယွမ်း ၽႂ်ဢမ်ႇၶႂ်ႈလႆႈဝႃႈ ၵႂႃႇၶၢႆႁူဝ်ၵူၼ်းၼၼ်ႉ။ ပေႃးပဵၼ်ၼၼ်ၵေႃႈ ၵႂႃႇပၼ်လၢႆပိူၼ်ႈၼႄႇ။ မၼ်းၵေႃႈဢဝ်ၵႂႃႇ ပေႃးၸွတ်ႇလႄႈ ဢဝ်ၵႂႃႇပၼ်လၢႆပိူၼ်ႈၵေႃႈ ပိူၼ်ႈဢမ်ႇဢဝ်ဝႃႈ။ ယႃႇပေဝႃႈၶၢႆတိူဝ်ႉ ပၼ်လၢႆၵေႃႈ ပိူၼ်ႈယင်းဢမ်ႇဢဝ်ဝႃႈ။ ပေႃးပဵၼ်ၼၼ်ၼႆၵေႃႈ ပေႃးၵေႃႉလႂ်ဢဝ်ၼႆ တေပၼ်ငိုၼ်းၼႆလႄႈ ၽႂ်ၵေႃႈဢမ်ႇပႆႇႁတ်းဢဝ်ဝႃႈ။ ၵေႃႈၼႆ မၼ်းၸင်ႇတေဝႃႈၼႃႇ မိူဝ်းတူၺ်းလႄႈ ၽွင်းမိူင်း မိူဝ်ႈဝႃႈမီးၶူင်းၵၢၼ်မၼ်းဝႃႈၼၼ်ႉ သင်ဝႃႈပဵၼ်ႁူဝ်မိူင်းၼေႃႈ ပိူၼ်ႈတေဢဝ်ယူႇၼႆဝႃႈ။ မၼ်းဢမ်ႇမီးၽႂ်ဢဝ်ၶႃႈလႆႈ ဢမ်ႇမီးၽႂ်ဢဝ်လႆႈၶႃႈ။ တွၼ်ႈၼင်ႇပဵၼ်ၶုၼ်ႁူဝ် ၶုၼ်ႁေႃၶမ်းႁဝ်းၵေႃႈ ဢမ်ႇမီးၽႂ်ႁတ်းဢဝ်ၶႃႈ။ မဵဝ်းဝႃႈပဵၼ်ၵူၼ်းၼႆႉ မၼ်းဢမ်ႇမီးၵႃႈမီးၶၼ်ယဝ်ႉၶႃႈ။ ပဵၼ်ၶုၼ်ႁေႃၶမ်းၵေႃႈတိူၵ်ႈ ပဵၼ်ၽွင်းမိူင်းၵေႃႈတိူၵ်ႈ ပဵၼ်ၵူၼ်းမဵဝ်းႁိုဝ်ၵေႃႈတိူၵ်ႈ ပေႃးၵႂႃႇပၼ်ပိူၼ်ႈ ပေႃးဝႃႈမၼ်းပဵၼ်ႁူဝ်ၵူၼ်းၼၼ်ႉဝႃႈၼႃႇ မၼ်းဢမ်ႇမီးၵႃႈၶၼ်ယဝ်ႉဝႃႈ ၽႂ်ၵေႃႈဢမ်ႇၶႂ်ႈလႆႈ သမ်ႉၵူဝ်ၵွၼ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးပဵၼ်ၼၼ်တႄႉ မိူဝ်းတေႁဵတ်းၸိူင်ႉႁိုဝ်လႃႇ။ မိူဝ်ႈဝႃႈမီးၽုင်းမီးၵၢမ်ႇၼႆႉ ၸွင်ႇမၼ်းမီးၽုင်းမီးၵၢမ်ႇၶႃႈ။ ပေႃးႁူဝ်ပုတ်းယဝ်ႉၼႆႉ မီးၶႃႈ။ ပဵၼ်ၸိူင်ႉၼၼ်ၼႃႇ မိူဝ်းယႃႇပေမႃးႁၢမ်ႈဝႃႈ ပေႃးမိူဝ်း ဢမ်ႇၶႂ်ႈပဵၼ်ၸိူင်ႉၼႆတႄႉ မၼ်းၵေႃႈဝႃႈတဵၵ်းဢၼ်ၼႃႇ မၢင်မဵဝ်းၵေႃႈ သမ်ႉလူဝ်ႇၸႂ်ႉဢၼ်ၶႅင်ၼၼ်ႉ။ တင်ႈတႄႇၼၼ်ႉမႃးၵေႃႈ မၼ်းဢမ်ႇႁတ်းဝႃႈထႅင်ႈယဝ်ႉဝႃႈ ဢၼ်ၶုၼ်ႁေႃၶမ်း ယုမ်ႇယမ်သႃႇသၼႃႇ ၶႂ်ႈႁႂ်ႈသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ ႁႂ်ႈပိူင်ႇသႂ်ၵႂႃႇ။ ဢၼ်ၼႆႉႁဝ်းဝႃႈ တွၼ်ႈဢွၼ်ႇပွတ်းၼိုင်ႈ တီႈၶုၼ်ႁေႃၶမ်း မႃးသေႃးၵ ထမ်ႇမရႃႇၸႃႇ သင်ႇသွၼ် ဢဝ်လၢႆးႁၢႆႉလၢႆးၸၢမ်းၼႆႉ သမ်ႉမႃးပဵၼ်လၢႆးလီ ဢဝ်လၢႆးၸႂ်ၼၼ်ႉၼႃႇ သမ်ႉတိုၵ်းတေႃးလၢႆးတူဝ်ၼၼ်ႉၼႃႇ တေႃႇထိုင်ႁဝ်းပေႃးလႆႈထူပ်းလႆႈယိၼ်း ၼႂ်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ႁဝ်းပေႃးလႆႈလူလႆႈတူၺ်း လိၵ်ႈၽႂ်လိၵ်ႈမၼ်းၵေႃႈ ပိူၼ်ႈၵေႃႈႁဵတ်းဢွၵ်ႇမႃး လိၵ်ႈၶိုၼ်လႄႈသင် လိၵ်ႈတႆးလႄႈသင် လိၵ်ႈမၢၼ်ႈလႄႈသင် လိၵ်ႈၶႄႇလႄႈသင် ဢၼ်ပဵၼ်ၵူၼ်းပုတ်ႉထသႃႇသၼႃႇႁဝ်းၼၼ်ႉၼႆႉၵေႃႈ ၵေႃႉလႂ်ၵေႃႈ ပိူၼ်ႈၶႃးၸႂ်ႁဵတ်းပိတၵၢတ်ႈဢွၵ်ႇမႃးၼၼ်ႉၵေႃႈ ပိူဝ်ႈပိုင်ႈဢိင်လိူဝ်သေ ၼမ်ႉတွၼ်းၽွၼ်းလီၶွင်ၶုၼ်ႁေႃၶမ်း မႃးသေႃးၵ ထမ်ႇမရႃႇၸႃႇ ဢၼ်ႁဝ်းလႆႈႁဵတ်းသဝ် တီႈမၢႆဝႆႉ ယဝ်ႉၵေႃႈ ၸုမ်ႈဝတ်ႉဢၼတ်ႉတႁဝ်းၼႆႉၵေႃႈ ပဵၼ်သၢင်ႇသီႇသီႇႁူဝ်ၼႆႉ ၼႂ်းမိူင်းဢိၼ်ႇတိယၵေႃႈ ပိူၼ်ႈဢဝ်ၵုမ်ႇဢဝ်ဝုၼ်ၼႃႇ ၼႂ်းၸႄႈငိုၼ်းၶဝ်ၼၼ်ႉၵေႃႈ ပဵၼ်သၢင်ႇသီႇသီႇႁူဝ်ၼႆႉ ၼႂ်းၸုမ်ႈၶဝ်ၵေႃႈ ပဵၼ်သၢင်ႇသီႇသီႇႁူဝ်ၼၼ်ႉၵေႃႈ ဢၼ်ၼႆႉၵေႃႈ ၶုၵ်းၸႂ်လႆႈၸိူင်ႉၼၼ်လႄႈ ႁဝ်းၵေႃႈႁဵတ်းဝႆႉၼၼ်ႉၼႃႇ တင်ႈတႄႇႁူဝ်ႁူဝ်လူႇ ငဝ်ႈပိုင်းမၼ်းၼႃႇ ႁဝ်းမႃးႁဵတ်းသဝ်ပဵၼ်တီႈမၢႆတွင်းဝႆႉ ဢၼ်ႁဝ်းတေလႆႈမႃးတႄႇဝႆႉ မိူဝ်ႈလႂ်ပီလႂ် တီႈဝတ်ႉရတၼတႃႉ ဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ်ၼႆႉ ႁဝ်းလႆႈတႄႇဝႆႉဝၼ်းလႂ်ၼႆၵေႃႈ ႁဝ်းၵေႃႈတေႁဵတ်းတီႈဢၼ်မၢႆတွင်း ႁဵတ်းတီႈ တီႈသၶၢပ်ႈမၼ်းဝႆႉ ယဝ်ႉၵေႃႈပဵၼ်တီႈဢၼ်မၢႆတွင်း ၵေႃႈပဵၼ်သဝ်ဢသေႃးၵၼၼ်ႉၼႃႇ သဝ်ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ တီႈၵႂႃႇတီႈမႃးပိုၼ်းၶွင်ဢသေႃးၵထမ်ႇမရႃႇၸႃႇ ၵွၼ်ႇဢွၼ်ႇတွတ်ႇၼိုင်ႈၼၼ်ႉၼႃႇ ယူႇလၢႆလႄႈဝႃႈ ၵူၼ်းႁဝ်းၼႆႉ ပေႃးတၢႆၼႆႉ မၼ်းဢမ်ႇမီးၵႃႈၶၼ်ၼႃႇ ၶႂ်ႈဝႃႈၸိူင်ႉၼၼ်ၼႃႇ။ မိူဝ်ႈတိုၵ်ႉပဵၼ်ၵူၼ်းယူႇတႄႉ ဢမ်ႇမီးၵႃႈၶၼ်ယူႇ မိူဝ်ႈဢမ်ႇပႆႇတၢႆတႄႉ ပေႃးမၼ်းတၢႆၵႂႃႇယဝ်ႉ မၼ်းဢမ်ႇမီးၵႃႈမီးၶၼ်သင်လူး မၼ်းတေမီးၽုင်းမီးၵၢမ်ႇသင်လႃႇ။ တွၼ်ႈၼင်ႇ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၵေႃႈ ဝႃႈၸိူင်ႉၼၼ်။ ႁဝ်းၵေႃႈၼႆႉၵေႃႈ မိူၼ်ၼင်ႇၵႃႈ သတ်ႉတဝႃႇတင်းမူတ်းတင်းသဵင်ႈ တၢႆၵႂႃႇၼႆႉ မၼ်းယင်းမီးၵႃႈမီးၶၼ် ယင်းဢဝ်ၶၢႆလႆႈ ယင်းဢဝ်ၵိၼ်လႆႈ။ ၵူၼ်းႁဝ်းၼႆႉ ပေႃးမၼ်းတၢႆၵႂႃႇၼႆႉ မၼ်းဢမ်ႇမီးၵႃႈမီးၶၼ် ယင်းသုမ်းငိုၼ်းယွၼ်ႉမၼ်းထႅင်ႈၵွၼ်ႇ။ သမ်ႉလူဝ်ႇႁဵတ်း လူဝ်ႇၽဝ် လူဝ်ႇၽင် လူဝ်ႇလူႇ လူဝ်ႇတၢၼ်းပၼ်ထႅင်ႈၵွၼ်ႇ။ မၼ်းဢမ်ႇယဝ်ႉငၢႆႈငၢႆႈ။ သမ်ႉလႆႈသဵင်ႈငိုၼ်းသဵင်ႈတွင်းယွၼ်ႉမၼ်းထႅင်ႈၵွၼ်ႇ။ မၼ်းဢမ်ႇမီးၵႃႈမီးၶၼ်သင်လူးၼၼ်ႉ ပေႃးတၢႆၵႂႃႇၵေႃႈ ယူႇလၢႆမိူဝ်ႈ ႁဝ်းယင်းဢမ်ႇပႆႇတၢႆတႄႉၼၼ်ႉ ႁဝ်းလူဝ်ႇဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉလီလီ။ ႁဝ်းလူဝ်ႇႁဵတ်းႁႂ်ႈႁဝ်းမီးၵႃႈမီးၶၼ်။ ၵၢၼ်ဢၼ်တႃႇတေမီးၵႃႈမီးၶၼ်ၼႆႉ လိူဝ်သေၵၢၼ်လီ ဢၼ်တေမီးၵႃႈမီးၶၼ် ပုၼ်ႈတႃႇႁဝ်းၼႆႉ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇမီးၼီႈထႅင်ႈ၊ ၼင်ႇႁိုဝ်လႄႈ ႁဝ်းပေႃးတေလႆႈဢလၢင်း၊ ၼင်ႇႁိုဝ်ႁဝ်းပေႃးတေလႆႈၼမ်ႉမျၢတ်ႈ၊ ၼင်ႇႁိုဝ်ႁဝ်းပေႃးတေလႆႈဝၢၼ်ႇၺႃးတီႈၸိူဝ်ႉၽၼ်းတီႈမၼ်းလီ ယဝ်ႉၵေႃႈ ဝၢၼ်ႇၺႃးၼႃးတီႈလီ၊ ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢၼ်တေလႆႈမႃးတုၵ်ႉၶယၢပ်ႇၽိုတ်ႇၽၢၼ်ၸႂ်ထႅင်ႈၼၼ်ႉၵေႃႈ ႁဝ်းၸင်ႇတေဢွၼ်ၵၼ်မႃးႁဵတ်းတြႃး ဢွၼ်ၵၼ်မႃးႁႃသၽႃႇဝပိူင်တႄႉ တီႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဝႃႈလႆႈပဵၼ်ဢၼတ်ႉတ ဝႃႈၼၼ်။ ပေႃးဢဝ်ၵႂၢမ်းပွတ်းပွတ်းဝႃႈတႄႉ မၼ်းပွတ်းဢႃႈ။ ၵူၺ်းဝႃႈ ပေႃးဝူၼ်ႉတူၺ်းလီလီၼႆႉ မၼ်းလိုၵ်ႉဢႃႈ။ ဢၼ်ႁဝ်းတုၵ်ႉၶယူႇမိူဝ်ႈလဵဝ်ၼႆႉၵေႃႈ ပိူဝ်ႈဢတ်ႉတလူး။ ဝူၼ်ႉတူၺ်းလီ ဝူၼ်ႉလွင်ႈပိူၼ်ႈ ဝူၼ်ႉလွင်ႈၶဝ် ဝူၼ်ႉလွင်ႈႁဝ်း ဝူၼ်ႉလွင်ႈၵဝ်ၼႆႉ မၼ်းပဵၼ်ဢတ်ႉတမူတ်းမူတ်းၼၼ်ႉၼႃႇ။ ပေႃးဢမ်ႇမီးပိူၼ်ႈၵေႃႈ ႁဝ်းၵေႃႈဢမ်ႇတုၵ်ႉၶၼႃႇ၊ ပေႃးဢမ်ႇမီးၶဝ်ၵေႃႈ ႁဝ်းၵေႃႈဢမ်ႇတုၵ်ႉၶ၊ ပေႃးဢမ်ႇမီးႁဝ်းၵေႃႈဢမ်ႇတုၵ်ႉၶ၊ ပေႃးဢမ်ႇမီးၵဝ်ၵေႃႈဢမ်ႇတုၵ်ႉၶၼင်ႇၵဝ်ႇ။ ပေႃးဢဝ်ၵဝ်လႆႈ ၵဝ်ဢွၵ်ႇလႆႈၵေႃႈ မၼ်းၵေႃႈသၢမ်းသႃႇၵတ်းယဵၼ်ဢႃႈ။ ပေႃးဢဝ်ပိူၼ်ႈဢွၵ်ႇလႆႈၵေႃႈ ၵတ်းယဵၼ်ဢႃႈ၊ ဢဝ်ၶဝ်ဢွၵ်ႇလႆႈၵေႃႈ ၵတ်းယဵၼ်ဢႃႈ၊ ဢဝ်ႁဝ်းဢွၵ်ႇလႆႈၵေႃႈ ၵတ်းယဵၼ်ဢႃႈ။ ဢၼ်မၼ်းယင်းတိုၵ်ႉဝူၼ်ႉလွင်ႈပိူၼ်ႈ လွင်ႈႁဝ်း လွင်ႈၶဝ် လွင်ႈၵဝ်ၼႆၵေႃႈ မၼ်းၵေႃႈဢမ်ႇတူဝ်ႈဢမ်ႇတၼ်း ၵေႃႈဢမ်ႇမီးၶိင်ႇမီးၶၢဝ်းမီးယၢမ်း။ ဢႃႇယုဢသၢၵ်ႈႁဝ်းသမ်ႉ ၼမ်ၶိုၼ်ႈ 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 တေတၢႆမိူဝ်ႈလႂ်ဢမ်ႇႁူႉၼႃႇ။ တေႁႂ်ႈမၼ်းၽွမ်ႉ ၵူႈၸိူဝ်ႉၵူႈလွင်ႈ မၼ်းၽွမ်ႉလႆႈ ပေႃးတေဢဝ်ႁႂ်ႈမၼ်းၽွမ်ႉလႆႈတႄႉ တေႁႂ်ႈပဵင်းဢူၵ်းပဵင်းၸႂ်တႄႉ ပေႃးႁဝ်းဢမ်ႇႁိမ်ႁဵတ်းဢဝ်တႄႉ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ၵၢၼ်တြႃးၼႆႉ ၶိင်ႇၶႃႈၶၢဝ်းယၢမ်းမၼ်းဝႆးၼႃႇလူး၊ ဝၼ်းၼိုင်ႈယဝ်ႉဝၼ်းၼိုင်ႈပူၼ်ႉၵႂႃႇ၊ ဝူင်ႈၼိုင်ႈယဝ်ႉဝူင်ႈၼိုင်ႈပူၼ်ႉၵႂႃႇ၊ လိူၼ်ၼိုင်ႈယဝ်ႉလိူၼ်ၼိုင်ႈပူၼ်ႉၵႂႃႇ၊ ပီၼိုင်ႈယဝ်ႉပီၼိုင်ႈပူၼ်ႉၵႂႃႇ၊ ၶိင်ႇၶႃႈၶၢဝ်းယၢမ်းၼႆႉ မၼ်းဝႆးပူၼ်ႉ ၵမ်းၵမ်းၵႃႈၼၼ်ႉၼႆႉ။ ႁဝ်းမႃးပိုတ်ႇပၢင်တြႃး ပေႃးပဵၼ်ႁွတ်ႈမႃးထိုင် 3 ဝၼ်းယဝ်ႉလူးၼႆႉ ၵမ်းၼႆႉလူး 3 ဝၼ်း 2 ၶိုၼ်းယဝ်ႉၼႃႇ။ မၼ်းဝႆးပေႃးၵႃႈႁိုဝ်လႃႇ၊ ႁဝ်းတေယူႇလႆႈမွၵ်ႈၵႃႈႁိုဝ် တၢင်းၼႃႈၼႆႉ။ မိူဝ်ႈႁဝ်းယင်းတိုၵ်ႉမီးႁူလီတႃလီမိုဝ်းလီၼႆႉ ႁဝ်းလူဝ်ႇၶၢမ်ႇႁႂ်ႈလႆႈ ႁဝ်းလူဝ်ႇယိူၼ်ႉႁႂ်ႈလႆႈ။ ၼႂ်းၸူဝ်ႈႁဝ်းႁဵတ်းၵၢၼ်တြႃးၼႆႉ တေလႆႈႁဵၼ်းႁူႉယူႇၸွမ်းမၼ်းၼမ်ၼမ် တုၵ်ႉၶၼႆႉ။ ႁဝ်းၶႂ်ႈပၢႆႈသိုဝ်ႈၵေႃႈ မၼ်းဢမ်ႇပူၼ်ႉလႆႈ၊ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ။ ပေႃးႁဝ်းပၢႆႈဢမ်ႇပူၼ်ႉလႆႈၼႆ သမ်ႉတေလႆႈႁဵတ်းႁိုဝ်၊ တေလႆႈႁဵၼ်းႁူႉလႆႈယူႇၸွမ်းမၼ်း။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉသမ်ႉႁၼ်ၽြႃးဝႃႈ။ ပွင်ႇဝႃႈ ပေႃးႁဝ်းႁၼ်တုၵ်ႉၶၵေႃႈ ပွင်ႇႁဝ်းႁၼ်ၽြႃးၼႃႇ။ တြႃးလႄႈၽြႃးၼႆႉ ပဵၼ်ဢၼ်လဵဝ်ၵၼ်ၼႃႇ။ ပေႃးဢမ်ႇႁၼ်တုၵ်ႉၶၼႆၵေႃႈ ဢမ်ႇႁၼ်လႆႈဝႃႈ တြႃးၼႆႉ။ ၵူၼ်းႁဝ်းၼႆႉ ပေႃးမၼ်းဢမ်ႇတုၵ်ႉၶ မၼ်းဢမ်ႇႁူႉၸၵ်းတြႃးလႆႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးဢမ်ႇမီးတုၵ်ႉၶၼႆ ႁဝ်းဢမ်ႇႁူႉလႆႈၼႃႇ တြႃးၼႆႉမၼ်းပဵၼ် ဢၼ်ႁဝ်းတေမေႃပွႆႇဝႆႉ ဝၢင်းတူဝ်ဝၢင်းၸႂ်ၼႆႉ ထိုင်မိူဝ်ႈမၼ်း ထိုင်တူဝ်ထိုင်ၸႂ်မႃးၼႆႉ ၸွင်ႇႁဝ်းတေႁတ်းၸုၼ်ႉ ႁတ်းၽႃႈ ႁတ်းဝၢင်း ဝႃႈၸွင်ႇႁဝ်းတေမီးၸႂ်လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ဢၼ်ၼႆႉဢၼ်ၼႃႈယူႇႁႃႉၼႆ မၼ်းတေပျႃးၼႄ မၼ်းတေဝွၵ်ႇၼႄၵမ်းလဵဝ်ၼႃႇ။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆ ၸႂ်ႁဝ်းပဵၼ်ၸိူင်ႉႁိုဝ် ၸႂ်ႁဝ်းတိတ်းဢၼ်လႂ် ၸႂ်ႁဝ်းမႆႈၸႂ်ဢၼ်လႂ် ဢၼ်မၼ်းမႆႈၸႂ်ယူႇၼၼ်ႉ ဢၼ်မၼ်းတိတ်းယူႇၼၼ်ႉၼႆႉ ႁဝ်းၵေႃႈသမ်ႉတေလႆႈၽိုၵ်းၽႃႈဝၢင်းဝႃႈ ဢေႃႈ မၼ်းၸႂ်ႈၶွင်ၵဝ် ဢၼ်ၼႆႉၸိူဝ်းလွင်ႈၼၼ်ႉ ပွႆႇၽႃႈဝၢင်းပႅတ်ႈလႄႈလႄႈ မၼ်းပဵၼ်ဢၼတ်ႉတၵူၺ်းလူး ဢမ်ႇဢုပ်ႉပိူင်ႇလႆႈလူးၼႆ။ ဢၼ်ၼႆႉ ပေႃးႁဝ်းမႃးၽိုၵ်းဝႆႉ တင်ႈတႄႇႁူဝ်ပိုင်း ပေႃးမၼ်းမႃးမိူဝ်ႈလႂ် ၶိင်ႇလႂ် ၶၢဝ်းယၢမ်းလႂ်ၼႆၵေႃႈ ႁဝ်းၵေႃႈတေပဵၼ်ၶိူင်ႈမိုဝ်း တႃႇတေၸႂ်ႉႁႂ်ႈႁဝ်းတိုဝ်းၵမ်ၵႂႃႇလႆႈ။ ၵွပ်ႈပိူဝ်ႈၼၼ် ထိုင်တီႈၵမ်းလိုၼ်းသုတ်းမႃးၼႆႉ တူဝ်ႁဝ်းၵူၺ်းၼႃႇ တေလႆႈပိုင်ႈဢိင်တူဝ်ႁဝ်း။ ၵူၺ်းၵႃႈ တႃႇတေပိုင်ႈဢိင်တူဝ်ႁဝ်းလႆႈၼၼ်ႉၼႆၵေႃႈ တေလႆႈဢဝ်တြႃးပိုင်ႈထႅင်ႈၵမ်း။ ပိုင်ႈဢိင်တူဝ် သမ်ႉဢဝ်သင်ၸၢင်ႈ ဢဝ်မႃးသင်ဝႆႉဝၢင်းၸႂ်ၼႆၵေႃႈ ဢမ်ႇလႆႈၼႃႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ဢၼ်လႂ်ၵေႃႈ ယႃဢမ်ႇလႆႈ။ လုၵ်ႈၼမ်ၵိူဝ်ၵေႃႈ ယႃဢမ်ႇလႆႈ၊ ငိုၼ်းၶမ်းၼမ်ၵိူဝ်ၵေႃႈ ယႃဢမ်ႇလႆႈ။ ၵမ်းလိုၼ်းသုတ်းမႃးၼႆႉၵေႃႈ တေလႆႈဢဝ်တြႃးယႃၼၼ်ႉ တေလႆႈမေႃဝႆႉဝၢင်းၸႂ်ၼၼ်ႉၼႃႇ။ ၼင်ႇႁိုဝ်လႄႈ ႁဝ်းတေဢမ်ႇတူၵ်းတီႈၸႃႉ၊ ၼင်ႇႁိုဝ်လႄႈ ႁဝ်းတေဢမ်ႇမီး လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇမေႃပွႆႇဝၢင်းၼၼ်ႉၼႃႇ။ ၵႂၢမ်းထႆးၼႆႉ ႁွင်ႉဝႃႈ ပွႆႇဝၢင်း။ ၽႃႈဝၢင်းၼႆႉၼႃႇ ဝႃႈၵႂၢမ်းတႆးၼႆႉ ၽႃႈပႅတ်ႈလႆႈလႄႈၼႆႉ ယႃႇပေၵႂႃႇယပ်ႉဝႆႉၼၼ်ႉၼႃႇ ပၼ်ဝႃႈၽႃႈပႅတ်ႈလႄႈ ယႃႇပေၵႂႃႇဢဝ်မႃးယပ်ႉဝႆႉၼႃႇ။ ဝၢင်းလႄႈ ဢၼ်ႁဝ်းၼၵ်း ဢၼ်ႁဝ်းဝူၼ်ႉယူႇၵူႈၸိူဝ်ႉၵူႈလွင်ႈၼႆႉ မိူၼ်ၼင်ႇႁဝ်းတဵင်ႇၶွင်ၼၵ်းဝႆႉ တဵင်ႇၶိုၼ်ႈၵႂႃႇ တဵင်ႇၶိုၼ်ႈမႃး ပေႃးမၼ်းၼၵ်းၵေႃႈ ဝၢင်းၼႆလႄႈ ႁူႉဝႃႈမၼ်းၼၵ်းၵေႃႈ ဝၢင်းၼႆလႄႈ တေၵႂႃႇပႅၵ်ႇဝႆႉႁဵတ်းသင်။ ပေႃးမၼ်းဝၢင်းၵေႃႈဝဝ် ပေႃးမၼ်းၽႃၵေႃႈ မၼ်းၵိတ်ႇယဝ်ႉ မၼ်းဢမ်ႇၸႂ်ႈၶွင်ႁဝ်းယဝ်ႉၵေႃႈ ႁဝ်းၶႂ်ႈၵႂႃႇလႂ်ၵေႃႈ ၵႂႃႇငၢႆႈငၢႆႈ ၵႂႃႇလူမ်လူမ်။ ၵမ်းပေႃးၵႂႃႇ ဢၼ်ၼႆႉၵေႃႈလိုမ်း ဢၼ်ၼၼ်ႉၵေႃႈလိုမ်း ဢၼ်ၼႆႉၵေႃႈလီဢဝ် ဢၼ်ၼၼ်ႉၵေႃႈလီဢဝ် ႁဝ်းလိုမ်းဢၼ်ၼႆႉ ႁဝ်းလိုမ်းဢၼ်ၼၼ်ႉ ၵုမ်ႇၵႂႃႇၸႂ်တိတ်းၶူဝ်းၶွင်ၼႃႇ။ ၵေႃႈၼႆ ပေႃးၽႃဝၢင်းပႅတ်ႈသဵင်ႈသဵင်ႈၼႆ ဢမ်ႇမီးသင်ဢႃႈ တူဝ်လွၵ်ႇလွၵ်ႇလၢႆလၢႆၵူၺ်း။ ၵႂႃႇၵေႃႈၵႂႃႇငၢႆႈငၢႆႈလူမ်လူမ်ဢႃႈ မၼ်းဢမ်ႇမီးၸႂ်တိတ်းၸႂ်ၸပ်း။ ဢၼ်ၼၼ်ႉၼႃႇ ဢထိပ်ႉပႄႇၶွင်ဝၢင်း ဢၼ်ၼၼ်ႉၼႃႇ ၶွင်တီႈႁဝ်းၽႃၼၼ်ႉၼႃႇ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ပွႆႇဝၢင်းၼၼ်ႉၼႃႇ မၼ်းၵေႃႈပဵၼ်ဢၼတ်ႉတၼၼ်ႉၼႃႇ။ ၵူၺ်းၵႃႈ ၵႂၢမ်းႁၢင်ႈလီၼႆႉ ပွင်ႇဝႃႈ ပွႆႇဝၢင်းၼၼ်ႉၼႃႇ ပွႆႇဝၢင်းၶွင်ၼၵ်းၼႃႇ။ ဢၼ်ၼႆႉၵေႃႈ ႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း။ ထမ်းမီးၼႆႉၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းၼိုင်ႈ ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ် ထိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ ဢၼ်ႁဝ်းၶႂ်ႈလပ်းၶႂ်ႈၼွၼ်းၼၼ်ႉၼႆၵေႃႈ ဢဝ်ၶႃတၢင်ႇသုင်ဢိတ်းၼိုင်ႈ ဢဝ်မႃးၼင်ႈတြႃး ၵမ်းဢဝ်လပ်းတိၵ်းတိၵ်းၵေႃႈ မၼ်းႁူႉသင်။ ၶႃတၢင်ႇဝႆႉၼိူဝ်သုင်ၼႆႉ တၢင်ႇဝႆႉၼိူဝ် ၶိုၼ်ႈမႃးၼိူဝ်ငဝ်ႈၶႃ ၶႃသၢႆႉတၢင်ႇၶႃၶႂႃ ၶႃၶႂႃတၢင်ႇၶႃသၢႆႉၵေႃႈလႆႈ။